ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းႁဝ်းသွင်ၶွၼ်ၼၼ်ႉ တင်ႈဝႆႉၼိူဝ်တပ်း ဢဝ်မိုဝ်းသၢႆႉဝၢင်းမိုဝ်းၶႂႃၵေႃႈလႆႈ ဢဝ်မိုဝ်းၶႂႃဝၢင်းၼိူဝ်မိုဝ်းသၢႆႉၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယၢၼ်းပူၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉၼႃႇၼႆၵေႃႈ မၼ်းၸၢင်ႈၵၼ်ၸၢင်ႈသၼ်ႇ၊ ပေႃးႁဝ်းယၢၼ်းၼႃႇၼႆၵေႃႈ သမ်ႉၶႂ်ႈလပ်းၶႂ်ႈၼွၼ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူယၢင်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်းၸၢင်ႈ တိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးပိင်ႇၺႃႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇသႅင်လႅင်းၸႂ်ၼိူဝ်ဢၼတ်ႉတၼႆၵေႃႈ ထူၺ်ႈလီလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ ဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ် ဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉၼႆၵေႃႈလႆႈ။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ ယၢပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆ ၵႃႈၼၼ်ႉဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ဢၼ်ႁဵတ်းၸိူဝ်းလွင်ႈ တီႈဢၼ်ႁဝ်းတေၵႂႃႇၸီႉၵႂႃႇသင်ႇ ၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ၸွင်ႇဝႃႈမၼ်းႁၼ်ငၢႆႈႁၼ်ၽႂ်းၼႃႇၼႆ တီႈလူမ်းထူၺ်ႈၸႂ်ၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလူးၼႆၵေႃႈဢမ်ႇဝႃႈလႆႈ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈဢမ်ႇဝႃႈလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလူးၼႆၵေႃႈဢမ်ႇဝႃႈလႆႈ။ ပေႃးမိူဝ်ႈလႂ်လႄႈ လူမ်းထူၺ်ႈၸႂ်ၼၼ်ႉ မၼ်းၵိုတ်းပႅတ်ႈၵေႃႈ ႁူႉဝႃႈမၼ်းတေတၢႆ၊ ၸွင်ႇဝႃႈမၼ်းတၢႆယဝ်ႉၵေႃႈၵိူတ်ႇၼၼ်ႉၼႃႇ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၵေႃႈတၢႆဢႃႈ၊ ပေႃးတၢႆၵေႃႈၵိူတ်ႇၶိုၼ်းၼၼ်ႉၼႃႇ၊ ၸွင်ႇဝႃႈၵိူတ်ႇတၢႆ ၵိူတ်ႇတၢႆဝႆႉၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်ၼႆႉၸိူဝ်းလွင်ႈ ဢၼ်ၼႆႉၵေႃႈ ၶႂ်ႈႁူႉႁၼ်ပွင်ႇသႅင်လႅင်းၸႂ်ဝႃႈ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ။ ဢၼ်ၼႆႉႁဝ်းတိုတ်ႉမႃး တူၺ်းတီႈၵႃႇယၼႆႉ ယဝ်ႉၵေႃႈ ဢဝ်လွၵ်းလၢႆးဢၼ်ၼႆႉႁဵတ်း ယဝ်ႉၵေႃႈ ၵႄႈလိတ်ႈၵႂႃႇ။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယူႇယၢပ်ႇၶိုၼ်ႈ ၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈၽွင်ႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းၵေႃႈသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈ တီႈဢၼ်ယင်းပႆႇထိုင်တိူၼ်းၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း။ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆ ၵွပ်ႈပိူဝ်ႈသင်။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ႁဝ်းၸင်ႇလႆႈဢမ်ႇဢုပ်ႉပိူင်ႇလႆႈၼႃႇ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝိၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်း မိူၼ်ႁဝ်းၼင်ႈတြႃးၼႆႉၵေႃႈ မိူၼ်ၼၼ်ၼႃႇ၊ ၼင်ႈၼိုင်ႈၶိင်ႇၼိုင်ႈၶၢဝ်း ဢမ်ႇမိူၼ်ၵၼ်ၼႃႇ။ မၢင်ပွၵ်ႈၵေႃႈ ၼင်ႈၵေႃႈ ဢမ်ႇႁၼ်ၸဵပ်း၊ မၢင်ပွၵ်ႈၵေႃႈ ၶႂ်ႈလပ်းၶႂ်ႈၼွၼ်းၼႆ၊ မၢင်ပွၵ်ႈ ပေႃးမႃးၼင်ႈၵေႃႈ ပေႃးၸဵပ်းဢႃႈ၊ မၢင်ပွၵ်ႈ ၼင်ႈၵေႃႈ ၵေႃႈၸဵပ်းၵေႃႈ ဢမ်ႇမီးၼႆ။ မၼ်းၵေႃႈ ပေႃးၼႄလွင်ႈတၢင်း တီႈဝႃႈ မီးၸဵပ်းယူႇ ၵူႈၶိင်ႇၵူႈၶၢဝ်းယၢမ်းၵေႃႈ ဢမ်ႇၸႂ်ႈ။ တီႈဝႃႈ မီးတုၵ်ႉၶ ၵူႈၶိင်ႇၵူႈၶၢဝ်းယၢမ်းၼႆၵေႃႈ ဢမ်ႇၸႂ်ႈ။ မိူဝ်ႈတုၵ်ႉၵေႃႈမီး၊ မိူဝ်ႈသုၵ်းၵေႃႈမီး၊ မိူဝ်ႈၶႂ်ႈႁႆႈၵေႃႈမီး၊ မိူဝ်ႈၶႂ်ႈၶူဝ်ၵေႃႈမီး။ ဢၼ်ၼႆႉ မၼ်းၵေႃႈ မွၵ်ႇၼႄလွင်ႈတၢင်း တီႈဝႃႈ လွင်ႈလီၵေႃႈယဝ်ႉ၊ လွင်ႈၸႃႉၵေႃႈယဝ်ႉ၊ လွင်ႈပျေႃႇၵေႃႈယဝ်ႉ၊ လွင်ႈသိူဝ်းၸႂ်ၵေႃႈယဝ်ႉ၊ လွင်ႈဢၼ်ဢမ်ႇသိူဝ်းၸႂ်ၼႆၵေႃႈယဝ်ႉ၊ မၼ်းယူႇလႆႈတႄႉတႄႉ။ ပေႃးမိူဝ်ႈလႂ်ၼႆႉ ႁဝ်းလႆလွင်ႈၸွမ်းမၼ်းၵေႃႈ ႁူႉဝႃႈ မိူဝ်ႈႁႆႈၵေႃႈႁႆႈ၊ မိူဝ်ႈၶူဝ်ၵေႃႈၶူဝ်ဢႃႈ၊ မၼ်းဢမ်ႇႁူႉ ဢမ်ႇတိုၼ်ႇတူဝ်ယူႇသေႇသေႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၽိုၵ်းတႃႇတေႁဵၼ်းႁူႉယူႇၸွမ်းမၼ်း တုၵ်ႉၶၼႆႉ။ ၵွပ်ႈပိူဝ်ႈပဵၼ်ႁိုဝ်ၵေႃႈ ႁဝ်းတိုၼ်းဢမ်ႇပူၼ်ႉလႆႈဢႃႈ။ မိူဝ်ႈလဵဝ် ႁဝ်းတိုၵ်ႉလုၵ်ႉလႆႈ ၵႂႃႇလႆႈ ၼိုင်လႆႈ ၽိုၼ်ႉလႆႈၵေႃႈ တေႃႇတေၽိုၼ်ႉလႆႈ ၼိုင်လႆႈ ၵႂႃႇလႆႈၵႃႈၼၼ်ႉ။ ပေႃးဝၼ်းၸဝ်ႉၸဝ်ႉမႃးၼႆႉ ပေႃးႁဝ်းဢမ်ႇၸၢင်ႈၼိုင် ၸၢင်ႈၽိုၼ်ႉ ၸၢင်ႈတူင်ႉမႃးၼႆႉ ႁဝ်းတေႁူႉဢႃႈ လွင်ႈဝေႇတၼႃႇ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ မၼ်းမႃးၵူႈတီႈၵူႈတၢင်းဢႃႈ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆတႄႉ ႁဝ်းတေတုၵ်ႉၶ။ တီႈတႄႉ ဢၼ်ႁဝ်းမႃးႁႃတြႃးၼႆႉ ႁႃပုၼ်ႈတႃႇ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ပဵၼ်သင်ၼႆ ပဵၼ်တူဝ်ၸဝ်ႈၵဝ်ႇၼၼ်ႉ ႁၵ်ႉၼႃႇလိူဝ်ပိူၼ်ႈၼႆႉ။ ဢၼ်ႁဝ်းႁၵ်ႉပိူၼ်ႈၼၼ်ႉ ႁဝ်းလႅၼ်ၵႄႈ။ ပေႃးဢဝ်လိုၵ်ႉလိုၵ်ႉမၼ်းဝႃႈၵေႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ မၼ်းတေလႆႈႁၼ်ၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ တီႈတႄႉ ဢၼ်ႁဝ်းမႃးၼင်ႈတြႃးၼႆႉ မၼ်းလူဝ်ႇမႃးႁႃၵဝ်။ ဢၼ်ႁဝ်းဝူၼ်ႉယူႇ မႆႈယူႇ ႁွၼ်ႉယူႇ လိူတ်ႇယူႇ ၶီယူႇ မွင်ယူႇ ဢမ်ႇတူဝ်ႈ ဢမ်ႇတၼ်း ဢမ်ႇမီးၶိင်ႇ မီးၶၢဝ်း မီးယၢမ်း မိူၼ်ၼၼ်။ ၵွပ်ႈပိူဝ်ႈတၢင်းၼွၵ်ႈမၼ်းယႃႉ ႁဝ်းၵေႃႈဝႃႈ ၵွပ်ႈပိူဝ်ႈႁဝ်း ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈ ႁဝ်းလူဝ်ႇလဵင်ႉလုၵ်ႈလဵင်ႉလၢင်း လဵင်ႉႁေႃလဵင်ႉႁိူၼ်း။ ပေႃးဢမ်ႇမီးႁဝ်းၵေႃႈ ပိူၼ်ႈတေဢမ်ႇပဵၼ်လႆႈ။ ပေႃးၶၢတ်ႇႁဝ်းၵႂႃႇၵေႃႉၼိုင်ႈယဝ်ႉၼႆၵေႃႈ ၵူဝ်ၶဝ်တုၵ်ႉၶ။ ႁဝ်းၵေႃႈယုမ်ႇဝႃႈ ပေႃးဢမ်ႇမီးႁဝ်းတႄႉ ပိူၼ်ႈဢမ်ႇပဵၼ်လႆႈ။ ႁဝ်းၵေႃႈယုမ်ႇဝႃႈ ႁဝ်းၵိူတ်ႇမႃးၼႆႉ ႁဝ်းပုၼ်ႈတႃႇတေလုမ်းလႃးလုၵ်ႈႁဝ်း တႃႇတေလုမ်းလႃးလၢၼ်ႁဝ်း တႃႇတေလုမ်းလႃးႁေႃႁိူၼ်း ဢုတ်ႉၸႃႇၶူဝ်းၶွင်ငိုၼ်းၶမ်း တႃႇတေလုမ်းလႃးဝတ်ႉႁဝ်း တႃႇတေလုမ်းလႃးဝၢၼ်ႈႁဝ်း တႃႇတေလုမ်းလႃးမိူင်းႁဝ်းၵၼ်။ ပေႃးၶုၼ် ပေႃးၸဝ်ႈဝတ်ႉၵေႃႈဝႃႈ တႃႇတေလုမ်းလႃးဝတ်ႉ၊ ပေႃးၸဝ်ႈႁိူၼ်းၵေႃႈ တႃႇတေလုမ်းလႃးႁိူၼ်း၊ ပေႃးၸဝ်ႈဝၢၼ်ႈၵေႃႈ တႃႇတေလုမ်းလႃးဝၢၼ်ႈ၊ ပေႃးၸဝ်ႈမိူင်းၵေႃႈ တႃႇတေလုမ်းလႃးမိူင်း၊ ပေႃးၸဝ်ႈလူၵ်ႈၵမ်ႇၽႃႇၼႆၵေႃႈ တႃႇတေလုမ်းလႃးလူၵ်ႈၵမ်ႇၽႃႇ။ ပေႃးၸဝ်ႈလိူၼ်ၸဝ်ႈလၢဝ်ၼႆၵေႃႈ မၼ်းၵေႃႈသမ်ႉတေလုမ်းလႃးလိူၼ်လၢဝ်ၼင်ႇၵဝ်ႇ။ ပေႃးၸဝ်ႈၽီၸဝ်ႈသၢင်ၼႆၵေႃႈ မၼ်းသမ်ႉလုမ်းလႃးမိူင်းၽီမိူင်းသၢင်မၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ၵိရိယႃႇ ၵၢၼ်ဢတ်ႉတတိတ်ႉထိၼႆႉ မၼ်းတဵမ်ပိၵ်ႉၵႂႃႇသဵင်ႈသဵင်ႈဢႃႈ။ ၵမ်းႁဝ်းတႄႉ ႁဝ်းဝႃႈႁဝ်းႁဵတ်းပုၼ်ႈတႃႇပိူၼ်ႈၼႆႉ တီႈတႄႉ ပေႃးတေဢဝ်ၼႂ်းလိုၵ်ႉလိုၵ်ႉဝႃႈတႄႉ ပုၼ်ႈတႃႇႁဝ်းတင်းသဵင်ႈဢႃႈ၊ မၼ်းဢမ်ႇၸႂ်ႈပုၼ်ႈတႃႇပိူၼ်ႈတႄႉတႄႉ။ ဢၼ်လိုၵ်ႉလိုၵ်ႉမၼ်းၼႆႉ ၵွပ်ႈပိူဝ်ႈႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇလိူဝ်ပိူၼ်ႈ ၼင်ႇႁိုဝ်တူဝ်ၸဝ်ႈၵဝ်ႇ တေလႆႈၵတ်းယဵၼ် ၼင်ႇႁိုဝ်လႆႈတူဝ်ၸဝ်ႈၵဝ်ႇ တေလႆႈသၢမ်းသၢၼ်ၼၼ်ႉၵေႃႈ မၼ်းၵေႃႈဝူၼ်ႉဝႃႈပုၼ်ႈတႃႇပိူၼ်ႈၼႃႇ၊ တီႈတႄႉမၼ်းဢမ်ႇၸႂ်ႈ ပိူၼ်ႈပုၼ်ႈတႃႇႁဝ်းၼၼ်ႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈသင် ဢဝ်လွင်ႈဢၼ်လႂ်ပဵၼ်ဢၵျွင်းမၼ်းလႃႇၼႆ ဢဝ်လွင်ႈတၢင်းၼႂ်းသုတ်းၶွင် ၼႂ်းသဵတ်ႈၸႃး ၼႂ်းဢိၼ်ႇတသုတ်ႈၼၼ်ႉ သုတ်ႈၶွင်ၶုၼ်ၽီၼၼ်ႉၼႃႇ။ ၶုၼ်ၼၼ်ႉယူႇၼႂ်းမိူင်းၽီ ဢၼ်ပဵၼ်ၸွမ်ၽီၼၼ်ႉ ႁွင်ႉဝႃႈ ၵေႃႈတင်းမိူင်းပွတ်းဢွၵ်ႇၶူင်းၼႆႉ ႁွင်ႉဝႃႈပဵၼ်ၶုၼ်ဢိၼ်း ႁွင်ႉဝႃႈၽယႃးဢိၼ်းၼၼ်ႉၼႃႇ။ ပေႃးဝႃႈတၢင်းၽၢႆႇတႂ်ႈၼႆႉ သမ်ႉႁွင်ႉဝႃႈၶုၼ်ၽီၼၼ်ႉၼႃႇ ၶုၼ်မႃႇၶႃႉ ၶုၼ်သဵတ်ႈၸႃးၼၼ်ႉ ဢဝ်ဢၼ်လွင်ႈၼၼ်ႉပဵၼ်ဢၵျွင်းမၼ်းၼႃႇ။ ၵွပ်ႈပိူဝ်ႈမီးၶမ်ႈၶိုၼ်းဝၼ်းၼိုင်ႈမႃးၼႆႉ ၶုၼ်ၽီၼႆႉ မၼ်းဝူၼ်ႉယူႇႁင်းမၼ်းဝႃႈ မၼ်းဝူၼ်ႉၸိူင်ႉႁိုဝ် ဢၼ်မၼ်းဝူၼ်ႉၼႃႇ မၼ်းဝူၼ်ႉဝႃႈ ၼႂ်းလူၵ်ႈလေႃးၵလူင်ၼႆႉၼႆဝႃႈ ဢၼ်ႁၵ်ႉ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈဝႃႈ။ မၼ်းဝူၼ်ႉၸိူင်ႉၼၼ်ဝႃႈ မၼ်းၵေႃႈတေယၢမ်ႈမီးလုၵ်ႈၵႂႃႇၵၼ်ၼေႃႈ ၶုၼ်ၽီၼၼ်ႉ။ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းဝႃႈပဵၼ်လုၵ်ႈဝႃႈ မၼ်းဝူၼ်ႉၼႂ်းၸႂ်မၼ်းၸိူင်ႉၼၼ်။ ၶူဝ်းၶွင်ဢုတ်ႉၸႃႇဢၼ်ဝႃႈၼႆႉ ပေႃးဢမ်ႇမီးဢမ်ႇပဵၼ်လႆႈၼႆႉ ပဵၼ်သင် ပဵၼ်ဝူဝ်းဝႃႈ။ မၼ်းၵေႃႈတေယၢမ်ႈပဵၼ်ၵူၼ်းႁဵတ်းႁႆႈႁဵတ်းၼႃးမႃးၵႃႈ။ မၼ်းၵေႃႈတေပဵၼ်ၵူၼ်းလဵင်ႉဝူဝ်းလဵင်ႉၵႂၢႆးမႃးၵႃႈ။ ယူႇလႂ်မိူင်းဢိၼ်ႇတိယၼႆႉ ၶဝ်ႁၵ်ႉဝူဝ်းၼႃႇ သႃႇသၼႃႇဢိၼ်ႇတူႇၶဝ်ၼၼ်ႉ။ ၵွပ်ႈပိူဝ်ႈသင်လႃႇ ၶဝ်ဝႃႈၼႆ ဝူဝ်းၼႆႉ မၼ်းပၼ်ဢၵျူဝ်းတႃႇၵူၼ်းႁဝ်းၼႆႉ ၼမ်ၼႃႇၼႆဝႃႈ။ ပၼ်ဢၵျူဝ်းၸိူင်ႉႁိုဝ် ၼႂ်းလွင်ႈတၢင်းထၢင်ႇၶဝ်ၵႃႈ ထႆၼႃးၵေႃႈ ဢဝ်မၼ်းထႆဝႃႈ။ ၼႂ်းမိူင်းဢိၼ်ႇတိယၼႆႉ ၵမ်ႈၼမ်ၼႆႉ ပိူၼ်ႈပေႃးလဵင်ႉၵႂၢႆးၵၼ်ၼႃႇ ပိူၼ်ႈလဵင်ႉဝူဝ်းပႆၼမ်ဝႃႈ။ ၵွပ်ႈပိူဝ်ႈဝူဝ်းၼႆႉ မၼ်းမီးဢၵျူဝ်းၼမ်ဝႃႈ။ လိူဝ်သေၼၼ်ႉမႃးၼႆ ၼူမ်းမၼ်းၵေႃႈ ႁဝ်းလႆႈၵိၼ်ၼႆဝႃႈ။ ၼႃးၵေႃႈ လႆႈထႆဝႃႈ။ လိူဝ်သေၼၼ်ႉမႃးၼႆ ၶီႈမၼ်းၼၼ်ႉၼႆၵေႃႈ ႁဝ်းၵေႃႈလႆႈၸႂ်ႉထႅင်ႈဝႃႈ။ ဢဝ်သႂ်ႇဢေႃးၸႃႇလႄႈသင် ၼၼ်ႉၵေႃႈ ဢဝ်ၼုၵ်ႉသႂ်ႇ ၶိူင်ႈလႄႈသင် သႂ်ႇၶႃးလႄႈသင် ဢဝ်မႃးတၢၵ်ႇႁႅင်ႈဝႆႉ သမ်ႉႁဵတ်းပဵၼ်ၽိုၼ်းပဵၼ်လူဝ်လႆႈဝႃႈ မိူင်းဢိၼ်ႇတိယၼႆႉ။ ၵွပ်ႈပိူဝ်ႈၼၼ်လႄႈ ဝူဝ်းၼႆႉ လီႁၵ်ႉၼႃႇလိူဝ်ပိူၼ်ႈဝႃႈ။ မၼ်းၵေႃႈမီးလွင်ႈတၢင်းဝူၼ်ႉၸိူင်ႉၼၼ်။ ၵမ်းၼႆႉ ၼမ်ႉဢၼ်ယႂ်ႇလိူဝ်ပိူၼ်ႈၼႆႉ ၼမ်ႉမႁႃႇသမုတ်ႉတရႃႇဝႃႈ။ ၵမ်းၼႆႉ သီႇမႃးၼႆႉ ဢၼ်သၢႆလႅင်းႁိူဝ်ႈၼၼ်ႉ ဢၼ်လႅင်းလိူဝ်ပိူၼ်ႈ ၼႂ်းလူၵ်ႈလေႃးၵလူင်ၼႆႉ ပဵၼ်တႃဝၼ်းဝႃႈ။ မၼ်းမီးလွင်ႈတၢင်းထၢင်ႇဝႆႉၸိူင်ႉၼၼ်ဝႃႈ မၼ်းတေမႅၼ်ႈၼမ်ႉမႃႇၼမ်ႉႁူႉ။ မၼ်းၵေႃႈသမ်ႉၶိုၼ်းမီးလွင်ႈတၢင်းၶမ်ၸႂ်ၸိူင်ႉၼႆလႄႈ ပေႃးထိုင်ၵၢင်ၶိုၼ်းမႃး ၸမ်တဵင်ႈၶိုၼ်းမႃးၼႆႉ ငဝ်းလႅင်းႁိူဝ်ႈၼႂ်းဝတ်ႉၸေႇတဝုၼ်ႇ တီႈမိူင်းသႃႇဝတ်ႉထီႇ ၶွင်ဢၼႃႇထပိၼ်ႇၼိၵသထေး လႆႈလူႇဝႆႉၼၼ်ႉ ၽီၶဝ်ပေႃးမႃးတဵမ်ၵၼ်သဵင်ႈသဵင်ႈဝႃႈ တႃႇတေမႃးထၢမ် ၵႂၢမ်းထၢမ်ၽြႃးပဵၼ်ၸဝ်ႈႁဝ်းၼၼ်ႉ ဢဝ်တင်းၶုၼ်ၽီလႄႈ ဢဝ်တင်းလုၵ်ႈၼွင်ႉတပႄးမၼ်းၼႆႉ ဢွၼ်ၵၼ်မႃးတီႈၽြႃးပဵၼ်ၸဝ်ႈ မႃးတွင်ႈထၢမ်ၽြႃးပဵၼ်ၸဝ်ႈ ဝႆႈသႃထိုင်ပုတ်ႉထၶမ်း ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတွင်ႈထၢမ်ဝႃႈ ဢေႃႈ တၵႃႇၶုၼ်ၽီ မီးလွင်ႈသင်လႃႇ။ ဢေႃႈ မိူဝ်ႈလဵဝ်ၼႆႉ ၶႃႈတပႄးၵေႃႈ မီးလွင်ႈတၢင်းၶွင်ႈၶမ်ၸႂ်ဝႆႉယူႇသီႇပိူင်ၶႃႈဢေႃႈ။ မီးလွင်ႈတၢင်းသင်လႃႇ လွင်ႈတၢင်းၶမ်ၸႂ်ဝႃႈၼၼ်ႉ ၶႃႈတပႄးဝူၼ်ႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵၼႆႉ ပဵၼ်လုၵ်ႈႁဝ်းဢေႃႈ။ ဢၼ်ၼႆႉပိူင်ၼိုင်ႈၶႃႈဢေႃႈ ၸွင်ႇၸႂ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉၶႃႈ။ ၵေႃႈၼႆႉသွင်မႃးၼႆႉ ဢၼ်ၶူဝ်းၶွင်ဢုတ်ႉၸႃႇငိုၼ်းၶမ်း ဢၼ်မီးဢမ်ႇပဵၼ်လႆႈၼႆႉ ၶႃႈယုမ်ႇဝႃႈ ပဵၼ်ဝူဝ်းပဵၼ်ၵႂၢႆး ပဵၼ်ဝူဝ်းၶႃႈဢေႃႈ။ ၵွပ်ႈပိူဝ်ႈဝူဝ်းၼႆႉ မၼ်းပၼ်ဢၵျူဝ်းၵူၼ်းတင်းၼမ်လႆႈ။ ၵေႃႈလႆႈသၢမ်မႃးၼႆႉ ၼမ်ႉဢၼ်ယႂ်ႇၵႂၢင်ႈလိူဝ်ပိူၼ်ႈၼႆႉ ပဵၼ်ၼမ်ႉမႁႃႇသမုတ်ႉတရႃႇဢေႃႈ။ ၼမ်ႉပၢင်ႇလၢႆႇၼၼ်ႉၼႃႇ။ ႁဝ်းႁၼ်ၵေႃႈယႂ်ႇဝႆႉတႄႉ။ ၼမ်ႉပၢင်ႇလၢႆႇတင်းမူတ်းၼႆႉ မၼ်းမီးယူႇသီႇမႄႈၼႃႇ။ ၼမ်ႉမႁႃႇသမုတ်ႉတရႃႇ ၼမ်ႉပၢင်ႇလၢႆႇၼၼ်ႉ ပေႃးႁဝ်းယၢမ်ႈၵႂႃႇလႄႇပၢင်ႇလၢႆႇ ၼႂ်းမိူင်းထႆးလႄႈသင် ၼႂ်းမိူင်းမၢၼ်ႈလႄႈသင် ပိူၼ်ႈမီးၼမ်ႉပၢင်ႇလၢႆႇ။ ယဝ်ႉၵေႃႈ သီႇမႃး သၢႆလႅင်း ႁိူဝ်ႈဢၼ် ႁိူဝ်ႈလႅင်းလိူဝ်ပိူၼ်ႈၼႆႉ ၶႃႈယုမ်ႇဝႃႈပဵၼ်တႃဝၼ်းၶႃႈဢေႃႈ။ ပေႃးတေဢဝ်ၼႂ်းတႃၼိူဝ်ႉတူၺ်းၵေႃႈ သမ်ႉၶႂ်ႈၸႂ်ႈၼင်ႇၵဝ်ႇ။ ၵေႃႈၼႆ ၽြႃးပဵၼ်ၸဝ်ႈသမ်ႉတွပ်ႇဝႃႈၸိူင်ႉႁိုဝ် တၵႃႇၶုၼ်ၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢေႃႈ ၼႆဝႃႈ။ ဢၼ်ၼႆႉပိူင်ၼိုင်ႈဝႃႈ။ သွင်မႃးၼႆႉ ဢၼ်မီးလႄႈဢမ်ႇပဵၼ်လႆႈၼၼ်ႉ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ ၶဝ်ပိူၵ်ႇဝႃႈ။ ဢၼ်မီးလႄႈဢမ်ႇပဵၼ်လႆႈၼၼ်ႉ ႁဝ်းဝႃႈသင်ဝႃႈ မီးငိုၼ်းမီးၶမ်းၼႆၵေႃႈ ပေႃးဢမ်ႇမီးၶဝ်ႈၵေႃႈ ဢမ်ႇၸၢင်ႈၵိၼ်ၼင်ႇၵဝ်ႇ။ ငိုၼ်းၵေႃႈဢမ်ႇၸၢင်ႈၵိၼ် ၶမ်းၵေႃႈဢမ်ႇၸၢင်ႈၵဵဝ်ႉၵိၼ်လူး။ ၶဝ်ႈပိူၵ်ႇၵၼ်ဝႃႈၼၼ် ပေႃးမၼ်းမီးမႃး ပေႃးထူပ်းၺႃးၽေးၶဵၼ်မႃး ႁဝ်းယင်းၸၢင်ႈဢဝ်မႃးသီႇလႄႈ ႁဵတ်းၶဝ်ႈၵိၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်မီးလႄႈဢမ်ႇပဵၼ်လႆႈၼႆႉ ပဵၼ်ၶဝ်ႈပိူၵ်ႇဝႃႈ။ ၵေႃႈၼႆ သၢမ်မႃးၼႆႉ ၼမ်ႉမၼ်းတီႈယႂ်ႇၵႂၢင်ႈလိူဝ်သေ ၼမ်ႉပၢင်ႇလၢႆႇၼႆႉ မီးၼႆႉ ပဵၼ်ၼမ်ႉၽူၼ်ဝႃႈ။ တူၺ်းလႄႈ ၽူၼ်တူၵ်းၼႆႉ မွၵ်ႈၵႃႈႁိုဝ်ၵူၺ်းလႃႇ ၼၼ်ႉ ၼမ်ႉပေႃးထူမ်ႈဝၢၼ်ႈထူမ်ႈမိူင်းၼေႃႈ။ ဢၼ်ယႂ်ႇၵႂၢင်ႈလိူဝ်ပိူၼ်ႈၼႆႉ ပဵၼ်ၼမ်ႉၽူၼ်ဝႃႈ။ ၸင်ႇဝႃႈ ၼမ်ႉယႂ်ႇၼွင်ယႂ်ႇ ၵွပ်ႈၽူၼ်ၼမ်ၼၼ်ႉၼႃႇ။ ၵွပ်ႈပိူဝ်ႈၽူၼ်ၼမ်လႄႈ ၼမ်ႉၸင်ႇတေယႂ်ႇ ၼွင်ၸင်ႇတေယႂ်ႇဝႃႈ။ မၼ်းၸၢင်ႈႁဵတ်းႁႂ်ႈဝၢၼ်ႈမိူင်းပင်း ၸၢင်ႈႁဵတ်းႁႂ်ႈ ၼႂ်းဝၢၼ်ႈၼႂ်းမိူင်းၼၼ်ႉ ထူမ်ႈၵႂႃႇလႆႈသဵင်ႈသဵင်ႈၼၼ်ႉၼႃႇ။ ၼမ်ႉၼႆႉ မၼ်းယႂ်ႇလိူဝ်ၼမ်ႉပၢင်ႇလၢႆႇဝႃႈ ၼမ်ႉၽူၼ်ၼၼ်ႉ။ ၵမ်းၼႆႉ သၢႆလႅင်းႁိူဝ်ႈ ဢၼ်လႅင်းႁိူဝ်ႈလိူဝ်သေတႃဝၼ်းၼႆႉ မီး ပဵၼ်ပိင်ႇၺႃႇဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ။ ၵမ်းၼႆႉ ပေႃးမႃးဝူၼ်ႉၸႅတ်ႈၽေတူၺ်း လွင်ႈတၢင်းဢၼ်ၽြႃးပဵၼ်ၸဝ်ႈႁဝ်းဝႃႈၼၼ်ႉ ႁဝ်းဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈ တင်းမူတ်းတင်းသဵင်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈသင်ၼႆ မိူဝ်ႈႁဝ်းၵိူတ်ႇမႃး ႁဝ်းယင်းဢမ်ႇပႆႇမီးၼႃႈႁေႃတေႃႇႁိူၼ်း ႁဝ်းဢမ်ႇပႆႇမီးလုၵ်ႈမီးလၢင်း ဢမ်ႇပႆႇမီးၽူဝ်မီးမေးတိူဝ်ႉ။ သင်ဝႃႈပဵၼ်ၽူႈယိင်းၼႆၵေႃႈ ယူႇႁင်းၵူၺ်း၊ ပဵၼ်ၽူႈၸၢႆးၼႆၵေႃႈ ယူႇႁင်းၵူၺ်း။ ၵမ်းၼႆႉ ပေႃးတေယူႇလႄႈ ပေႃးဢမ်ႇတႄႇၼႃႈႁေႃတေႃႇႁိူၼ်းၼႆၵေႃႈ ႁဝ်းဢမ်ႇပဵၼ်လႆႈလူး။ ပေႃးပဵၼ်ၽူႈၸၢႆးၵေႃႈ ပဵၼ်ၵူၼ်းႁဵတ်းၵူၼ်းႁႃမႃး ပေႃးလႆႈငိုၼ်းမႃးၵေႃႈ လူဝ်ႇဢႅဝ်ႇႁႂ်ႈၵိၼ်ႁႂ်ႈသဵင်ႈ ဢႅဝ်ႇႁႂ်ႈၵိၼ်ႁႂ်ႈသဵင်ႈၵူၺ်းၼႃႇ၊ မၼ်းဢမ်ႇမီးၵူၼ်းၵဵပ်းၵူၼ်းသိမ်းဝႆႉလူး။ ၵွပ်ႈပိူဝ်ႈၼၼ်ၵေႃႈ ပေႃးထိုင်ဢႃႇယုဢသၢၵ်ႈႁဝ်းၼမ်မႃး ထိုင်ၶၢဝ်းယၢမ်း ထုၵ်ႇလီတႄႇၼႃႈႁေႃတေႃႇႁိူၼ်းမႃးၵေႃႈ ၶႂ်ႈတႄႇမႃး။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝူၼ်ႉဝႃႈ ၵဝ်ၼႆႉ ပေႃးဢမ်ႇမီးၵူၼ်းၵဵပ်းၵူၼ်းသိမ်းၵူၼ်းႁွမ်ဝႆႉ ငိုၼ်းၶမ်းၵဝ်တႄႉ မၼ်းတေဢမ်ႇမီးဢမ်ႇပဵၼ်လႆႈယဝ်ႉ။ ပေႃးၵုမ်ႇၵႃႈ လဵၼ်ႈယူႇဢႅဝ်ႇယူႇပႅဝ်ႇ ၸိူင်ႉၼႆတိၵ်းတိၵ်းတႄႉ ဢမ်ႇမီးငိုၼ်းမီးၶမ်း ဢမ်ႇၸၢင်ႈႁဵတ်းၸၢင်ႈႁေႃ ႁဵတ်းႁေႃႁဵတ်းႁိူၼ်း ဢမ်ႇၸၢင်ႈတႄႇၼႃႈႁေႃတေႃႇႁိူၼ်းမိူၼ်ပိူၼ်ႈဢႃႈ။ ၵွပ်ႈပိူဝ်ႈဝူၼ်ႉၸိူင်ႉၼၼ်ၼႆ ၸင်ႇလီတႄႇၼႃႈႁေႃတေႃႇႁိူၼ်း။ သင်ဝႃႈပဵၼ်ၽူႈၸၢႆးၼႆၵေႃႈ သင်ဝႃႈပဵၼ်ၽူႈယိင်းၼႆၵေႃႈ မဵဝ်းဝႃႈ ၵၢၼ်ၼၵ်းၵၢၼ်ၼႃ ၵၢၼ်ဢႅဝ်ႇတၢင်းၵႃႉတၢင်းၶၢႆ ဢွၵ်ႇဝၢၼ်ႈၼႂ်းမိူင်းၼႃႈၼႆႉ ၽူႈယိင်းၼႆႉ မၼ်းဢမ်ႇႁဵတ်းလႆႈၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈၼၼ်လႄႈ ပိုင်ႈဢိင်လိူဝ်သေၽူႈၸၢႆး ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ တေမီးၽူႈၸွႆႈလိူဝ်ၸွႆႈထႅမ်။ မၢင်ပွၵ်ႈ ၽူႈယိင်းၼႆႉ ယူႇႁင်းၵူၺ်းၵေႃႈ မၼ်းဢမ်ႇသၢင်ႇထုၵ်ႇၼၼ်ႉၼႃႇ၊ ယူႇႁေႃယူႇႁိူၼ်း တေႁဵတ်းဢီႈသင်ၼၵ်းၼႃဢီႈသင်တႄႉတႄႉၵေႃႈ ဢမ်ႇၸၢင်ႈယူႇလႆႈ။ ပေႃးႁိူၼ်းလင်မၼ်းဢမ်ႇမီးၽူႈၸၢႆးၼႆၵေႃႈ ပိူၼ်ႈသမ်ႉတေထၢင်ႇလဵၵ်ႉ ပိူၼ်ႈသမ်ႉတေၸၢင်ႈႁႃဢပျတ်ႈလႆႈ တေပဵၼ်ၶီႈသူပ်းၶီႈၵမ်းပိူၼ်ႈလႆႈ။ မၼ်းၵေႃႈလၢႆၸိူဝ်ႉလၢႆလွင်ႈၼၼ်ႉၼႃႇ၊ မၼ်းၵေႃႈၸင်ႇတေမီး ၸင်ႇတေယွမ်းတႄႇၼႃႈႁေႃတေႃႇႁိူၼ်း ၸင်ႇတေမီးၽူဝ်မီးမေးၸိူဝ်းၼႆႉ။ ၵမ်းၼႆႉ ဢၼ်ႁဝ်းမီးလုၵ်ႈၼၼ်ႉလူး ဢၼ်ႁဝ်းဝႃႈႁၵ်ႉလုၵ်ႈၼၼ်ႉၼႆႉ ၵွပ်ႈပိူဝ်ႈသင်ၼႆ ပေႃးႁဝ်းမီးၽူဝ်မီးမေး မၼ်းၵႆႉၽိတ်းၵႆႉထဵင်ၵၼ်ၼႃႇ။ ပေႃးသွင်ၵေႃႉၼႆႉ ႁဵတ်းၵႂႃႇႁဵတ်းမႃး ပေႃးမီးလုၵ်ႈၼႆ တေၶႅၼ်းၼိုင်ႈယဝ်ႉၼႆ။ ၶဝ်ၼႆႉ ၶီႈယဝ်ႉၶီႈလႄႈၼႃႇ။ ပေႃးမီးလုၵ်ႈၵေႃႈ မၼ်းတေႁၼ်ၼႃႈလုၵ်ႈဢိတ်းၼိုင်ႈ၊ ပေႃးၽိတ်းၵၼ်မႃးၵေႃႈ ပေႃးမီးလုၵ်ႈၵေႃႈ တၢၼ်ႇတေၽိတ်းၼမ်ၵေႃႈ ၽိတ်းၵႄႇ၊ တၢၼ်ႇတေၽိတ်းၵႄႇၵေႃႈ ဢမ်ႇၽိတ်းၵႂႃႇ။ ၸင်ႇတေၶတ်းၸႂ်ႁဵတ်းႁႂ်ႈမီးလုၵ်ႈ။ မၢင်ၵေႃႉ မီးငိုၼ်းမီးၶမ်းၼမ်ဢႃႈ၊ ၶႂ်ႈလႆႈလုၵ်ႈၼႆႉ ၸႂ်ႉၶၢဝ်းယၢမ်းပေႃးၵႃႈႁိုဝ်၊ တီႈလႂ်ပိူၼ်ႈဝႃႈမေႃလီ တီႈလႂ်ပိူၼ်ႈဝႃႈယႃလီၼႆၵေႃႈ ၵႂႃႇႁႃမႃးသိုဝ်ႉၵိၼ် သိုဝ်ႉၸႂ်ႉ သိုဝ်ႉထူဝ်း ၼင်ႇႁိုဝ်တေလႆႈလုၵ်ႈၼၼ်ႉ။ ၵွပ်ႈပိူဝ်ႈသင် ဢၼ်မီးလုၵ်ႈၼၼ်ႉ ယုမ်ႇယမ်ဝႃႈ ပေႃးဢဝ်ၵႂၢမ်းလိုၼ်းသုတ်းမၼ်းဝႃႈ ယုမ်ႇယမ်ဝႃႈ ပေႃးႁဝ်းထဝ်ႈႁဝ်းၵႄႇမႃး လုၵ်ႈလၢင်းႁဝ်းၼႆႉ မၼ်းတေလုမ်းလႃးတူၺ်းထိုင်ႁဝ်း။ ပေႃးႁဝ်းဢမ်ႇယူႇလီၵိၼ်ဝၢၼ်မႃးၸိူင်ႉၼႆ ၶဝ်ၵေႃႈသမ်ႉတေၶိုၼ်းလုမ်းလႃးႁဝ်း တေလႆႈၸွႆႈထိုင်ႁဝ်း တေၸွႆႈလိူဝ်ႁဝ်း ၵူႈၸိူဝ်ႉၵူႈလွင်ႈလႆႈယူႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၸင်ႇတေၶတ်းၸႂ်ႁဵတ်းႁႂ်ႈမီးလုၵ်ႈ။ ၵမ်းၼႆႉ ပေႃးမီးလုၵ်ႈယဝ်ႉၼႆၸိုင် ႁဝ်းဝႃႈမီးၽူဝ်မီးမေးၵေႃႈမိူၼ်ၵၼ်၊ မီးလုၵ်ႈမီးလၢင်းၼၼ်ႉၵေႃႈမိူၼ်ၵၼ်၊ မီးဢုတ်ႉၸႃႇၶူဝ်းၶွင်ၼၼ်ႉၵေႃႈမိူၼ်ၵၼ်။ ထိုင်တီႈၵမ်းလိုၼ်းသုတ်းမႃးၼႆႉ ဢၼ်ဝႃႈႁၵ်ႉၼႃႇ ဢၼ်ဝႃႈၼၼ်ႉ ဢၼ်ႁဝ်းဝူၼ်ႉၼႆႉ ႁဝ်းဝူၼ်ႉမၼ်းမိူၼ်ၼင်ႇၶႂ်ႈမိူၼ်ၸႂ်ႁဝ်းၼႃႇ။ ႁဝ်းမီးၽူဝ်မီးမေး ၶႂ်ႈမိူၼ်ၽူဝ်ႁဝ်းၼႆႉမိူၼ်ၸႂ်ႁဝ်း၊ ပေႃးမီးမေး ၶႂ်ႈမိူၼ်မေးၼၼ်ႉမိူၼ်ၸႂ်ႁဝ်း၊ ပေႃးမီးလုၵ်ႈၼႆၵေႃႈ ၶႂ်ႈလုၵ်ႈၼၼ်ႉမိူၼ်ၸႂ်ႁဝ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈမီး။ ၵေႃႈၼႆ သင်ဝႃႈႁဝ်းမီးၽူဝ်မႃး ႁဝ်းလႆႈထၢင်ႇဝႆႉပိူင်ၼိုင်ႈ ထိုင်တီႈပဵၼ်မႃးသမ်ႉပဵၼ်ပိူင်ၼိုင်ႈ။ ပေႃးထိုင်တီႈလႆႈမႃးယဝ်ႉၼႆ သမ်ႉဢႅဝ်ႇသမ်ႉလႄႇ လႆႈငိုၼ်းမႃးၵေႃႈ မႃးပၼ်လုၵ်ႈပၼ်မေး ၸိူင်ႉၼႆ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆ။ ပေႃးပွၵ်ႈႁေႃႁိူၼ်းမႃးၼႆ သမ်ႉပေႃႉလုၵ်ႈပေႃႉမေး ၸိူင်ႉၼႆ ၽိတ်းလုၵ်ႈၽိတ်းမေး ၸိူင်ႉၼႆ။ သင်ဝႃႈႁူႉတင်ႈတႄႇငဝ်ႈတႄႉၵေႃႈ ယုမ်ႇဝႃႈ ၽႂ်ၵေႃႈတေဢမ်ႇဢဝ်ဢႃႈ ၽူဝ်ၼႆႉ။ ၵွပ်ႈပိူဝ်ႈဢမ်ႇၸၢင်ႈႁဵတ်းႁိုဝ် မၼ်းမီးၵႂႃႇယဝ်ႉ မၼ်းပဵၼ်ၵႂႃႇယဝ်ႉ ၵေႃႈၵႃႈလႆႈၶၢမ်ႇၵႂႃႇ။ ဝႃႈမီးမေးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်မီးမေးၼၼ်ႉၵေႃႈ ပိူဝ်ႈပေႃးပွၵ်ႈမႃးႁေႃမႃးႁိူၼ်း ထုၵ်ႇလီမေးလုမ်းလႃး ႁဵတ်းၶဝ်ႈႁဵတ်းၽၵ်းလဵင်ႉ လူလုမ်းလႃးပၼ် ပတ်းႁေႃပတ်းႁိူၼ်း ၵဵပ်းငိုၼ်းၵဵပ်းၶမ်းပၼ် ႁႂ်ႈလႆႈမၢၵ်ႈ မၼ်းတေမၢၵ်ႈမီးလီပဵၼ်။ ပေႃးလႆႈႁႂ်ႈၵူၼ်း ၵေႃႉဢၼ်ၵႂႃႇႁႃၵေႃႈ လူဝ်ႇႁႃမႃး၊ ၵေႃႉဢၼ်ၵေႃႉလူဝ်ႇသိမ်းၵေႃႈ လူဝ်ႇသိမ်းဝႆႉ၊ ၵေႃႉဢၼ်ထုၵ်ႇလီလုမ်းလႃးၸိူဝ်းၵေႃႈ လူဝ်ႇတူၺ်းထိုင်လုမ်းလႃးၵႂႃႇ။ ဝူၼ်ႉလႆႈဝူၼ်ႉၸိူင်ႉၼၼ်၊ ပေႃးမၼ်းပဵၼ်မႃးၸိူင်ႉၼၼ် လႆႈမႃးၵေႃႈ ၵေႃႈႁၢႆလၢႆ လႆႈမႃးၵေႃႈ ၵေႃႈမူတ်းသဵင်ႈၸိူင်ႉၼႆ။ ဢမ်ႇၸႂ်ႈထုၵ်ႇလီၵႂႃႇၵေႃႈၵႂႃႇ ဢမ်ႇထုၵ်ႇလီဢႅဝ်ႇၵေႃႈဢမ်ႇဢႅဝ်ႇ ၸိူင်ႉၼႆ။ မဵဝ်းဢၼ်ထုၵ်ႇလီႁဵတ်းၵေႃႈ သမ်ႉႁဵတ်းယူႇၸိူင်ႉၼႆ။ ပေႃးႁူႉတင်ႈတႄႇငဝ်ႈမၼ်းၵေႃႈ ၽႂ်ၵေႃႈတေဢမ်ႇမီးၼင်ႇၵဝ်ႇ။ ဢၼ်ႁဝ်းမီးလုၵ်ႈမီးလၢင်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမီးလုၵ်ႈၼၼ်ႉၵေႃႈ ပိူဝ်ႈၶႂ်ႈလုၵ်ႈႁဝ်းၼၼ်ႉ ဝႃႈငၢႆႈထွမ်ႇၵႂၢမ်းဢႃႈ။ ၵေႃႈလီဝႃႈတႄႉၼႆႉ မီးလုၵ်ႈလိူဝ်ၵမ်းၵေႃႈတုၵ်ႉၶ၊ မီးလုၵ်ႈထွမ်ႇၵႂၢမ်းၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈဝႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉၼႃႇ။ လုၵ်ႈႁဝ်းတႅၼ်းႁဝ်း ႁၵ်ႉႁဝ်း မၵ်ႉႁဝ်းၸိူၵ်ႈ မီးပိင်ႇၺႃႇ တၢင်းႁူႉတၢင်းမေႃၼမ် ႁၢင်ႈလီႁၢင်ႈငၢမ်း မၢင်ပွၵ်ႈ ဢသၢၵ်ႈႁဝ်း ယင်းဢမ်ႇပႆႇထိုင် ယင်းဢမ်ႇပႆႇထိုင် တေႃႇတႄႉ ပဵၼ်ဝၢဝ်ႇပဵၼ်သၢဝ်မႃး တၢႆပႅတ်ႈ ၼၼ်ႉပိူၼ်ႈႁွင်ႉဝႃႈ ၽၢတ်ႇတၢႆ။ မၢင်ၵေႃႉၼႆႉ သမ်ႉၽၢတ်ႇလိပ်းၼႆႉ ၵႂႃႇႁဵၼ်းဢဝ် ပိင်ႇၺႃႇ တၢင်းႁူႉတၢင်းမေႃမႃးၼႆႉၼႃႇ ပေႃးၶဝ်ၵႂႃႇဢႅဝ်ႇဝၢၼ်ႈပိူၼ်ႈမိူင်းပိူၼ်ႈ ယူႇမိူင်းၼွၵ်ႈမိူင်းၼႃးမႃးယဝ်ႉၼႆႉ ၶဝ်ဢမ်ႇၶႂ်ႈပွၵ်ႈၶိုၼ်းမႃးႁိူၼ်းၵဝ်ႇဢဝ်ဢႃႈ၊ ၶႂ်ႈမႃးပွၵ်ႈၶိုၼ်းယူႇမိူင်းႁဝ်းဢဝ်ဢႃႈ၊ ၶဝ်ၶႂ်ႈယူႇမိူင်းပိူၼ်ႈပႅတ်ႈဢဝ်ဢႃႈ။ ၼၼ်ႉၵေႃႈ ပေႃးပေႉတူဝ်မႃးၼႆႉ ႁဵၼ်းၸူပ်းလိၵ်ႈၸူပ်းလၢႆးမႃးယဝ်ႉၼႆႉ ပေႃးပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈယဝ်ႉၼႆၵေႃႈ ပိူၼ်ႈၵေႃႈသမ်ႉၶႂ်ႈလႆႈၼင်ႇၵဝ်ႇ။ ပေႃးမီးလုၵ်ႈယိင်းၵေႃႈ ႁဵတ်းပႂ်ႉပိူၼ်ႈၼႆ၊ ပေႃးမီးလုၵ်ႈၸၢႆးၵေႃႈ ႁဵတ်းၶိူၺ်ပိူၼ်ႈပႅတ်ႈၼႆ။ ၼၼ်ႉၵေႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈပႅတ်ႈၼႆ။ ဢၼ်လုၵ်ႈဝႃႈငၢႆႈထွမ်ႇၵႂၢမ်းၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၽၢတ်ႇလိပ်း။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ လႄႈဝႃႈမၼ်း ဢၼ်ၶဝ်ႁဵၼ်းလိၵ်ႈႁဵၼ်းလၢႆး ႁူဝ်ၸိူဝ်းၼၼ်ႉၵေႃႈ တင်ႈတႄႇငဝ်ႈႁူဝ်ပိုင်းမၼ်းၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇႁႃငိုၼ်းႁႃတွင်း တႃႇတေလဵင်ႉလူလုမ်းလႃး တႃႇတေသူင်ႇပၼ်ၶဝ်ၼႆႉ။ ႁဝ်းဝႃႈ တီႈတႄႉ ပေႃႈမႄႈတႄႉၵေႃႈ မၼ်းဢမ်ႇဝၢင်းၽွၼ်းဢၵျူဝ်းသင်ၼင်ႇၵဝ်ႇ။ ပေႃးလုၵ်ႈလီၵေႃႈလီဢႃႈ။ ႁဝ်းဝႃႈ လိုၵ်ႉလိုၵ်ႉမၼ်းၵႃႈ ဢၼ်ၼႂ်းၸႂ်လိုၵ်ႉလိုၵ်ႉၼႆႉ မၼ်းတေပဵၼ်ၸိူင်ႉၼၼ်ဝႆႉ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဝႃႈယၢပ်ႇလိူဝ်ၵမ်း ပဵၼ်လုၵ်ႈလႄႈသင် ပဵၼ်လၢၼ်လႄႈသင် ပဵၼ်ပီႈၼွင်ႉႁိမ်းႁွမ်းၸမ်ႁဝ်းၼၼ်ႉလႄႈသင် ဢၼ်ႁဝ်းဢမ်ႇပေႃးမိူၼ်ဢူၵ်းမိူၼ်ၸႂ် လုၵ်ႈႁဝ်းဝႃႈယၢပ်ႇထွမ်ႇ ဝႃႈယၢပ်ႇလိူဝ်ၵမ်း ပေႉတူဝ်ၸိူင်ႉၼႆ မႃးယူႇႁိမ်းႁွမ်းၸမ်ႁဝ်းၼႆႉ မၼ်းပဵၼ်ၶီႈသူပ်းၶီႈၵမ်းဢေႃႈ ၵူႈမိူဝ်ႈၵူႈဝၼ်း ၸိူင်ႉၼႆ မႃးယူႇၸမ်ႁဝ်းၵေႃႈ ပဵၼ်တုၵ်ႉၶ ၸိူင်ႉၼႆ ၵူၼ်းဢႅဝ်ႇ ၵူၼ်းလႄႇ ၵူၼ်းၵိၼ်ယုၵ်ႉၵိၼ်ယႃႈ ၸိူင်ႉၼႆ ၵႂႃႇႁႃလွင်ႈတၢင်းၽိတ်း ၵူႈၸိူဝ်ႉၵူႈလွင်ႈ ၸိူင်ႉၼႆၵေႃႈ ၼႆႉပိူၼ်ႈႁွင်ႉဝႃႈ ဢၼ်ဝႃႈယၢပ်ႇလိူဝ်ၵမ်း ဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈၺႃးၼႆႉ သမ်ႉမႃးယူႇၸမ်ႁဝ်းၼႆႉၵေႃႈ ပဵၼ်တုၵ်ႉၶ။ ဢၼ်ၼႆႉၵေႃႈ ပွင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်း တီႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း ဝႃႈဝႆႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉ ၸႂ်ႈဢမ်ႇၸႂ်ႈၼႆၵေႃႈ ဝူၼ်ႉတူၺ်းယူႇ။ ပေႃးဝႃႈ ၾႆးၵိုင်ႉၵၢင်ႉပဵၼ်မႃး ၽႅၼ်ႇလိၼ်သၼ်ႇၼႆႉ ၼမ်ႉၵိုင်ႉၵၢင်ႉၶိုၼ်ႈမႃးၼႆႉ ၾႆးၵိုင်ႉၵၢင်ႉမႆႈႁိူၼ်းမႃးၼႆႉ ႁဝ်းတေဢဝ်တူဝ်ႁဝ်းလွတ်ႈဢွၼ်တၢင်း ၵမ်းမႃး ႁဝ်းၸင်ႇတေၶုၵ်းၸႂ်လႆႈၵူၼ်းၼႂ်းႁိူၼ်းၼေႃႈ။ တႄႇပေႃးတေဢဝ်လိုၵ်ႉလိုၵ်ႉမၼ်းဝႃႈတႄႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ ဢၼ်ၼၼ်ႉၵေႃႈတႅၵ်ႈလႆႈ။ ၵေႃႈၼႆ သွင်မႃးၼႆႉ ပေႃးႁဝ်းမႃးၼင်ႈတြႃးယဝ်ႉၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းၸဵပ်းၶႃ ၸဵပ်းႁူဝ် ၸဵပ်းတူဝ်မႃးၼႆႉ လုၵ်ႈႁဝ်းၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉဢႃႈ။ ၽူဝ်ႁဝ်းမေးႁဝ်းၼၼ်ႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ႁိူၼ်းႁဝ်း ဢူၵ်းၸႃႇၶူဝ်းၶွင် ငိုၼ်းၶမ်း ပီႈၼွင်ႉၸိူဝ်ႉၶိူဝ်းႁဝ်းၸိူဝ်းၼၼ်ႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉဢႃႈ။ မိူဝ်ႈလဵဝ် တီႈဢၼ်မၼ်းႁၢႆၼႆႉ မၼ်းမႃးယူႇဝႆႉတီႈၼႆႈ၊ ဢၼ်မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇၼႆႉ ဢၼ်မၼ်းပဵၼ်ၵဝ်ၼႆႉ မၼ်းတိုၵ်ႉမီးယူႇမိူဝ်ႈလဵဝ်ၼႆႉ။ ဢၼ်ၼႆႉမၼ်းၵေႃႈႁူႉလႆႈၵမ်းဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်ၵဝ်ၵမ်းလဵဝ်ဢႃႈ။ ဢၼ်ၼၼ်ႉမၼ်းႁူႉလႆႈၸိူင်ႉၼႆ ပေႃးႁဝ်းမႃးၼင်ႈတြႃး။ ဢၼ်ၼႆႉ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတီႈသုတ်းၼၼ်ႉ ပဵၼ်တူဝ်ႁဝ်း။ ၵေႃႈၼႆ သွင်မႃး ၵပ်းၵၢႆႇလူၺ်ႈလွင်ႈ ဢူၵ်းၸႃႇၶူဝ်းၶွင်ငိုၼ်းၶမ်းၼၼ်ႉ ဢၼ်မီးလႄႈ ဢမ်ႇပဵၼ်လႆႈ ဢၼ်ၶုၼ်ဢိၼ်းဝႃႈပဵၼ်ဝူဝ်း ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈသမ်ႉဝႃႈ ဢမ်ႇၸႂ်ႈ ပဵၼ်ၶဝ်ႈပိူၵ်ႇ။ မိူၼ်ၼင်ႇ မၼ်းၵေႃႈၵပ်းဢၼ်မိူင်းဢိၼ်းတီးယႃးလႄႈသင် ၼႂ်းမိူင်းႁဝ်းလႄႈသင်ၵေႃႈ ပိူၼ်ႈဢွၼ်ၵၼ်ၵိၼ်ၶဝ်ႈလူးၼေႃႈ။ ပေႃးမၼ်းဢမ်ႇမီးၵူၼ်းႁဵတ်းၶဝ်ႈႁဵတ်း ပေႃးဢမ်ႇမီးၶဝ်ႈတႄႉၵေႃႈ တုၵ်ႉၶဢေႃႈ။ မီးငိုၼ်းၵေႃႈဢမ်ႇၸၢင်ႈၵိၼ် မီးၶမ်းၵေႃႈဢမ်ႇၸၢင်ႈၵိၼ်ၼေႃႈ မီးႁိူၼ်းၵေႃႈဢမ်ႇၸၢင်ႈၵိၼ်ၼေႃႈ။ ပေႃးဢမ်ႇၵိၼ်ၶဝ်ႈၵေႃႈဢမ်ႇဢိမ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မီးလႄႈဢမ်ႇပဵၼ်လႆႈၼႆႉ ပဵၼ်ၶဝ်ႈပိူၵ်ႇဝႃႈ။ ပေႃးၶဝ်ႈသၢၼ်ၼႆႉ ပေႃးပွႆႇႁိုင်ၵႂႃႇႁိုင်မႃးၵေႃႈ သမ်ႉၸၢင်ႈမွတ်ႇၸၢင်ႈမႅင်းၼင်ႇၵဝ်ႇ။ ပေႃးပဵၼ်ၶဝ်ႈပိူၵ်ႇဢၼ်ဝႃႈၼၼ်ႉ ပေႃးလူဝ်ႇမႃးၵေႃႈ မႃးသီဢဝ်ၵိၼ်ဢဝ်။ ၸွင်ႇဝႃႈ ပေႃးမိူဝ်ႈၶၢဝ်းယၢမ်း ၵႃႈၶၼ်ငိုၼ်းၵေႃႈဢမ်ႇမီး ၵႃႈၶၼ်ၶမ်းၵေႃႈဢမ်ႇမီး။ ၸိူင်ႉၼႆ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးမၼ်းဢမ်ႇၵိၼ်ၼႆ မၼ်းဢမ်ႇယူႇလႆႈၼႃႇ။ တႃႇတေလဵင်ႉဢသၢၵ်ႈသၢႆၸႂ်ႁဝ်းၼႆႉ လူဝ်ႇသေၶဝ်ႈလႄႈၼမ်ႉၼႆႉ လူဝ်ႇလဵင်ႉၼႆႉ။ တႃႇတေသိုပ်ႇဢသၢၵ်ႈသၢႆၸႂ်ႁဝ်းၵႂႃႇၼၼ်ႉ ပေႃးမၼ်းဢမ်ႇမီး ဢမ်ႇပဵၼ်လႆႈၼႆႉ ပဵၼ်ဢၼ်လႂ် တၢင်ႇၸိူဝ်ႉတၢင်ႇလွင်ႈၼၼ်ႉ မီးၵေႃႈယင်းပဵၼ်လႆႈယူႇဢႃႈ။ ပေႃးဝၼ်းၼိုင်ႈၸဝ်ႉၸဝ်ႉမႃး ပေႃးပဵၼ်ၽေးသၽႃႇဝၵိူတ်ႇၶိုၼ်ႈမႃးယဝ်ႉၼႆ ပေႃးဢမ်ႇမီးၼႆ ဢမ်ႇပဵၼ်လႆႈတႄႉလူး ၶဝ်ႈဢၼ်ဝႃႈ။ ဢၼ်တီႈၽြႃးပဵၼ်ၸဝ်ႈႁဝ်းဝႃႈၼႆႉၵေႃႈ ၸႂ်ႈၼႃႇၵေႃႈ ၵွပ်ႈပိူဝ်ႈမၼ်းၸႂ်ႈတႄႉလႄႈ ၽြႃးပဵၼ်ၸဝ်ႈႁဝ်းၸင်ႇလႆႈလၢတ်ႈၼၼ်ႉ။ ၵႃႈၼႂ်းသၢမ်မႃးၼႆႉ ၼမ်ႉၶုၼ်ၽီတႄႉဝႃႈ ၼမ်ႉပၢင်ႇလၢႆႇၼႆႉ ယႂ်ႇၼႃႇၵႂၢင်ႈၼႃႇဝႃႈ။ ၽြႃးပဵၼ်ၸဝ်ႈသမ်ႉဝႃႈ ဢမ်ႇၸႂ်ႈဝႃႈ။ ဢၼ်ၵႂၢင်ႈဢၼ်ယႂ်ႇ ဢၼ်ၼမ်လိူဝ်ပိူၼ်ႈၼႆႉ ပဵၼ်ၼမ်ႉၽူၼ်ဝႃႈ။ တူၺ်းလေႃႇ ၽူၼ်ၼႆႉ ပေႃးတူၵ်းမႃးၵမ်း ၼမ်ႉပေႃးထူမ်ႈ ပဵၼ်မိူင်းပဵၼ်မိူင်းၼႃႇ ႁဝ်းၵေႃႈႁၼ်မႃးလူးၼႆႉ ၼႂ်းပီ 2 ပီ 3 ပီၼႆႉ။ ၼမ်ႉပၢင်ႇလၢႆႇၼႆႉ မၼ်းယႂ်ႇၵေႃႈ မၼ်းယႂ်ႇယူႇႁင်းမၼ်းၵူၺ်းၼႃႇ မၼ်းဢမ်ႇလူတ်ႉမႃးလႆႈလူး။ ၵူၺ်းၵႃႈ ၼမ်ႉၽူၼ်ၼႆႉ မၼ်းဢမ်ႇၸႂ်ႈၼႃႇ မၼ်းတူၵ်းဢဝ် တူၵ်းဢဝ် တူၵ်းဢဝ် ပေႃးဢမ်ႇၵိုတ်းလႆႈမွၵ်ႈ ပၢတ်ႈၼိုင်ႈလႄႈ လိူၼ်ၼိုင်ႈလႄႈၼႆႉ ၼမ်ႉၼႆႉ ထူမ်ႈဝၢၼ်ႈထူမ်ႈမိူင်းမူတ်းဢႃႈ။ ဢၼ်ယႂ်ႇ ဢၼ်ၵႂၢင်ႈၶႂၢင်လိူဝ်ၼမ်ႉၼႆႉ မၼ်းဢမ်ႇမီး။ ၸွင်ႇဝႃႈ ၽူၼ်ၼႆႉ မၼ်းတူၵ်းၵူႈတီႈၵူႈတၢင်းၼေႃႈ၊ ၼမ်ႉပၢင်ႇလၢႆႇၼႆႉ မၼ်းယူႇတီႈလႂ်တီႈၼၼ်ႈၵူၺ်းၼႃႇ။ ၸွင်ႇဝႃႈ ပေႃးတေမႃးတႅၵ်ႈၼိူင်းၼမ်ႉ သပၢၼ်ႉၼမ်ႉၼႆႉ မၼ်းၶိုတ်းၼမ်ႉၽူၼ်ဝႃႈ၊ ၼမ်ႉၽူၼ်ၼႆႉ ယႂ်ႇလိူဝ်ပိူၼ်ႈ။ ၵႃႈၼႂ်းသီႇမႃးၼႆႉ ငဝ်းလႅင်းဝၼ်းၼၼ်ႉ မၼ်းႁိူဝ်ႈမိူဝ်ႈၵၢင်ဝၼ်းၼႆႉ ၵၢင်ၶိုၼ်းမၼ်းႁိူဝ်ႈလႆႈ။ ၵေႃႈ ပေႃးၵၢင်ၶိုၼ်းလပ်းသိင်ႇၵေႃႈၼႆႉ ဢၼ်လိူၼ်တီႈမၼ်းလႆႈ သၢႆငဝ်းဝၼ်းၼႆႉ မၼ်းၸင်ႇတေႁိူဝ်ႈၵူၺ်းၼႃႇ လိူၼ်ၼၼ်ႉ။ ပေႃးဝႃႈၵၢင်ဝၼ်းမႃးၼႆႉၵေႃႈ လိူၼ်ၼႆႉၵေႃႈႁၢႆပႅတ်ႈဢႃႈ။ တႃဝၼ်းၵေႃႈၶိုၼ်ႈပေႃႇမႃး။ ၵွပ်ႈပိူဝ်ႈၼၼ်ၼႃႇ တီႈဝႃႈလႅင်းထိုင်တီႈထိုင်တၢင်းၵေႃႈ မၼ်းလႅင်းထိုင်တီႈထိုင်တၢင်းလႆႈၼင်ႇၵဝ်ႇ ႁႅင်းၵၢင်ဝၼ်းၼၼ်ႉ။ တီႈလပ်းသိင်ႇၼႆႉၵေႃႈ မၼ်းလႅင်းထိုင်လႆႈၼင်ႇၵဝ်ႇ။ မၢင်ဝၢၼ်ႈမၢင်မိူင်းၼႆႉ မၼ်းယင်းဢမ်ႇမီးတႃဝၼ်း၊ ၶဝ်ယင်းဢမ်ႇလႆႈႁၼ်တႃဝၼ်းၼႆႉ။ ၵေႃႈတီႈဝႃႈ ငဝ်းသၢႆဝၼ်းၼႆႉ မၼ်းႁိူဝ်ႈၸွတ်ႇၵႂႃႇသဵင်ႈသဵင်ႈဢႃႈၼႆၵေႃႈ သမ်ႉဢမ်ႇႁိူဝ်ႈၸွတ်ႇလႆႈၵႂႃႇသဵင်ႈသဵင်ႈ။ ပေႃးတေဢဝ်ၼႂ်းလေႃးၵဝႃႈတႄႉၵေႃႈ ဢၢပ်ႈမိူၼ်ၼင်ႇတီႈၸႂ်ႈယူႇ။ ၵူၺ်းၵႃႈ ပေႃးတေဢဝ်လေႃးၵုတ်ႉတရဝႃႈ မိူၼ်ၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းဝႃႈၼႆႉ ႁႅင်းဢၼ်တီႈႁိူဝ်ႈႁိူင်းပိူင်းသႂ်လိူဝ်ပိူၼ်ႈၼၼ်ႉ ပဵၼ်ႁႅင်းပိင်ႇၺႃႇ။ ၶဝ်ဝႃႈပိင်ႇၺႃႇၼႆႉ မၼ်းမီးသွင်ပိင်ႇၺႃႇ၊ ပိင်ႇၺႃႇလေႃးၵလႄႈ ပိင်ႇၺႃႇလေႃးၵုတ်ႉတရ။ ၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းလႆႈၸႂ်ႉလႆႈသွႆယူႇ တီႈဢၼ်ႁဝ်းလႆႈယူႇလႆႈသဝ်းယူႇ ဢမ်ႇဝႃႈပဵၼ်ႁေႃပဵၼ်ႁိူၼ်း ဢမ်ႇဝႃႈပဵၼ်လူတ်ႉပဵၼ်ၵႃး ဢမ်ႇဝႃႈပဵၼ်ႁိူဝ်းမိၼ် ဢမ်ႇဝႃႈပဵၼ်ၸေႃႇတူႉၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ႁႅင်းပိင်ႇၺႃႇၵူၼ်းႁဵတ်းဢွၵ်ႇမူတ်းမူတ်းဢႃႈ။ ပေႃးမၼ်းဢမ်ႇမီးပိင်ႇၺႃႇၼႂ်းလေႃးၵၵေႃႈ မၼ်းဢမ်ႇႁဵတ်းပဵၼ်လႆႈလူး။ ၵွပ်ႈပိူဝ်ႈပိုင်ႈဢိင်လိူဝ်ဢၼ်ၼႆႉၼၼ်ႉလႄႈ မၼ်းၸင်ႇတေပဵၼ်မႃးၼၼ်ႉၼႃႇ။ မိူဝ်ႈၵူႈပွၵ်ႈ ၵႃႈပၢၼ်လႂ်ပၢၼ်ၼၼ်ႉ ပိူၼ်ႈပႆႇမီးလူတ်ႉမီးၵႃး။ ႁဝ်းဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၼႆႉ မၼ်းမီးလေႃႉဝူဝ်းလေႃႉၵႂၢႆး လေႃႉမႃႉၵူၺ်းၼႃႇ၊ ၶီႇၸၢင်ႉၶီႇမႃႉၵၼ်ၵူၺ်းၼႃႇ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ မီးလူတ်ႉမီးၵႃး မီးႁိူဝ်းမိၼ် မီးႁိူဝ်း ၵူႈၸိူဝ်ႉၵူႈသၢမ်သႅၼ်ပိူင်ၼႆႉ မၼ်းပေႃႇမႃးတိၵ်းတိၵ်းလူး။ ဢၼ်ၼႆႉၵေႃႈ ပိူဝ်ႈသင် ပိုင်ႈဢိင်လိူဝ်သေႁႅင်းလေႃးၵ။ ၵူၺ်းၵႃႈ တီႈဢၼ်မၼ်းမႅၼ်ႈ ဢၼ်ၸႅင်ႈလႅင်းလိူဝ်ပိူၼ်ႈၼၼ်ႉ ႁႅင်းလေႃးၵုတ်ႉတရ။ မိူၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ပိုင်ႈဢိင်လိူဝ်သေပိင်ႇၺႃႇ ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ။ ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉ ၵေႃႉႁူႉၵေႃႉတိုၼ်ႇ။ ပုတ်ႉထၼႆႉ ပွင်ႇဝႃႈပဵၼ်ၵေႃႉႁူႉၵေႃႉတိုၼ်ႇ။ ၽႃႇသႃႇၼၼ်ႉ ပွင်ႇဝႃႈ ၸႅင်ႈလႅင်းတီႈၵတ်းယဵၼ်။ ႁူႉသင် ႁူႉတုၵ်ႉၶ၊ တိုၼ်ႇသင် တိုၼ်ႇၼႆႉ ပွင်ႇဝႃႈ ဢမ်ႇတၢႆၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇတၢႆ၊ ၸဝ်ႈရႁၢၼ်းတႃႇၶဝ်ၵေႃႈ ဢမ်ႇတၢႆ၊ ပၸ်ႉၸေႇၵပုတ်ႉထၶဝ်ၵေႃႈ ဢမ်ႇတၢႆ။ ၼၼ်ႉပွင်ႇဝႃႈ ၵေႃႉႁူႉ ႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ တိုၼ်ႇ ပွင်ႇဝႃႈ မၼ်းလပ်းထင်ယဝ်ႉၼႃႇ၊ မၼ်းတၢႆထင်ယဝ်ႉဢႃႈ၊ ပေႃးတိုၼ်ႇယဝ်ႉၵေႃႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပုတ်ႉထ ၽူႈႁူႉၽူႈႁၼ်။ ၽႃႇသႃႇ ၽႃႇသႃႇၼၼ်ႉ ၸႅင်ႈလႅင်းတီႈၵတ်းယဵၼ်ၼႆႉ။ ဢၼ်ႁဝ်းမႃးယၵ်ႉတူၺ်းၸဵပ်း တူၺ်းၵႅၼ်ႇ တူၺ်းတူင်ႉ တူၺ်းတွတ်ႇ တူၺ်းၼဵတ်း တူၺ်းသၢၼ်ၼၼ်ႉ သမ်ႉႁၼ်ဝႃႈ မၼ်းပဵၼ်ဢၼတ်ႉတဝႃႈ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတဝႃႈ။ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၸဵပ်းၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ဢၼ်ႁဝ်းမေႃႁၼ် မေႃယုမ်ႇၸိူင်ႉၼၼ်ၼၼ်ႉ ပဵၼ်ၽႃႇသႃႇဝႃႈ။ ပေႃးႁဝ်းဢမ်ႇမေႃႁၼ် မေႃယုမ်ႇ မိူၼ်ၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈပဵၼ်ၽႃႇသႃႇ။ လႄႈ ၵွပ်ႈပိူဝ်ႈၼၼ်ၼႃႇ ႁႃႁႂ်ႈမၼ်းပေႃးႁၼ်ၼႃႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ၵွပ်ႈပိူဝ်ႈသင်လႃႇ မၼ်းပဵၼ်မဵဝ်းဢၼ်ႁၼ်ယၢပ်ႇ ႁၼ်ယၢပ်ႇၸိူင်ႉႁိုဝ်ၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ ႁဝ်းၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်မၼ်းတေဢမ်ႇၸဵပ်း ၼင်ႇႁိုဝ်မၼ်းတေဢမ်ႇၵူၼ်ႈ ၼင်ႇႁိုဝ်မၼ်းတေဢမ်ႇၶိုၼ်ႈၼၼ်ႉ ႁဝ်းၵေႃႈႁႃလွၵ်းလၢႆးတႃႇတေပၢႆႈမၼ်းၼၼ်ႉၼႃႇ။ ယူႇလႂ်မၼ်းတေမႃးယဝ်ႉ ႁဝ်းသမ်ႉပၢႆႈမၼ်းပႅတ်ႈလႄႈ။ ပေႃးမၼ်းတေလႅင်းမႃးယဝ်ႉၼႆ ႁဝ်းသမ်ႉလပ်းသိင်ႇပႅတ်ႈလႄႈ မိုတ်ႈပႅတ်ႈလႄႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းဢမ်ႇပဵၼ်ၽႃႇသႃႇလႆႈဢႃႈ။ ႁဝ်းဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈတႄႉ။ ပေႃးႁဝ်းပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈတႄႉၼႆ ႁဝ်းယႃႇပေၵူဝ်။ ၵွပ်ႈပိူဝ်ႈသင်ၼႆ ဢၼတ်ႉတၼႆႉမၼ်းလိုၵ်ႉ၊ မၼ်းလိုၵ်ႉယွၼ်ႉပိူဝ်ႈဝႃႈ ဢတ်ႉတၼႆႉမၼ်းႁူမ်ႇႁပ်ႉတပ်ႉဝႆႉ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ဢၼ်လႂ်ႁူမ်ႇႁပ်ႉတပ်ႉဝႆႉလႃႇ၊ လွင်ႈယူႇ လွင်ႈသဝ်း လွင်ႈၼုင်ႈ လွင်ႈဝႆ လွင်ႈႁိမ်းႁွမ်းၸမ်ႁဝ်း လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ လွင်ႈဢၼ်ႁဝ်းၸွမ်းမူၵ်းၸွမ်းၸႂ်ယူႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉ၊ လွင်ႈဢၼ်ႁဝ်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း သမ်ႉၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ဢၼ်ၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ၊ မၼ်းမိုတ်ႈလပ်းသိင်ႇမူတ်းဢႃႈ။ တႃႇတေႁၼ်ငဝ်းလႅင်း ပိင်ႇၺႃႇ တၢင်းႁူႉတၢင်းမေႃၼၼ်ႉၼႆၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁွင်ႉဝႃႈဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ဢၼ်ၼၼ်ႉၼႃႇ မၼ်းတေႁၼ်ငဝ်းလႅင်း တီႈမၼ်းပဵၼ်ယူႇ မီးယူႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၸွင်ႇဝႃႈ ႁႅင်းဢၼ်တီႈမၼ်း သၢႆလႅင်းတီႈမၼ်းလႅင်းလိူဝ်ပိူၼ်ႈၼၼ်ႉ ပဵၼ်သၢႆလႅင်းပိင်ႇၺႃႇ။ ႁဝ်းတေဢဝ်သင်တူၺ်းလႃႇ မၼ်းဢမ်ႇႁၼ်လႆႈလူး။ တေဢဝ်မၢၵ်ႇတႃၼိူဝ်ႉတူၺ်းၵေႃႈ ဢမ်ႇႁၼ်လႆႈ။ တေဢဝ်မၢၵ်ႇတႃၼႂ်းတူၺ်း သမ်ႉဢမ်ႇၸႂ်ႈပိင်ႇၺႃႇၼႆၵေႃႈ သမ်ႉဢမ်ႇႁၼ်လႆႈ။ သမ်ႉတေဝႃႈ လပ်းသိင်ႇၽိတ်းဢေႃႈၼႆ သမ်ႉတေဝႃႈၸိူင်ႉၼႆၼင်ႇၵဝ်ႇ။ ပေႃးႁဝ်းမႃးၼင်ႈတြႃးၼႆႉ ႁၼ်ယူႇႁႃႉ၊ ဢမ်ႇႁၼ်သင်၊ ႁၼ်လပ်းသိင်ႇၵူၺ်း။ ပေႃးမိုၼ်းတႃတႄႉ ႁၼ်ယူႇ၊ ႁၼ်ၽြႃးယူႇ၊ ႁၼ်ပိူၼ်ႈတၢင်းသၢႆႉတၢင်းၶႂႃယူႇ။ ဢၼ်ၼၼ်ႉမၼ်းဢမ်ႇၸႂ်ႈ၊ ႁၼ်မဵဝ်းၼၼ်ႉဢမ်ႇၸႂ်ႈ။ ဢၼ်ၼၼ်ႉ ၼင်ႈလပ်းတႃႁႃၼၼ်ႉ ႁၼ်ယူႇၼၼ်ႉၼႆႉ ႁၼ်ဢၼ်ၸဵပ်းယူႇ ႁူႉယူႇ သမ်ႉယွမ်းႁပ်ႉလႆႈ။ ႁၼ်ယူႇ ႁူႉယူႇ သမ်ႉယွမ်းႁပ်ႉလႆႈ။ ဢၼ်ၼႆႉ ပွင်ႇဝႃႈႁၼ်ၼႃႇ။ ႁၼ်ယူႇ ႁူႉယူႇ သမ်ႉတူၺ်းယူႇ ၸိူင်ႉၼၼ် ယွမ်းႁပ်ႉၼႆႉ ဢၼ်ၼၼ်ႉ ပွင်ႇဝႃႈဢမ်ႇႁၼ်။ ပေႃးႁၼ်ယူႇ ႁူႉယူႇၼႆၵေႃႈ ႁဝ်းလူဝ်ႇယွမ်းႁပ်ႉလႆႈ။ မၼ်းမီးတီႈႁဝ်းယွမ်းႁပ်ႉလႆႈၵေႃႈ ၼင်ႇၵဝ်ႇ။ ပေႃးႁဝ်းယွမ်းႁပ်ႉလႆႈၼႆၵေႃႈ မၼ်းသိုပ်ႇၵႂႃႇတၢင်းၼႃႈ၊ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆၵေႃႈ မၼ်းပွၵ်ႈၶိုၼ်းတၢင်းလင်။ ၵွပ်ႈပိူဝ်ႈႁဝ်းၸွမ်းမူၵ်းၸွမ်းၸႂ်မၼ်းမႃးႁိုင်ယဝ်ႉလူး။ ၵမ်းၼႆႉ ႁဝ်းသမ်ႉလူဝ်ႇမႃးၶတ်းမၼ်းၼၼ်ႉၼႃႇ၊ ၶတ်းတူဝ်ၶတ်းၸႂ် သုပ်းသီတူဝ်ၸႂ် ၼင်ႇႁိုဝ်မၼ်းပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်မၼ်းပေႃးတေၵႂႃႇလႆႈမႃးလႆႈ ၵႂႃႇလႆႈမႃးလူမ်။ မိူၼ်ၼင်ႇသဵၼ်ႈတၢင်းတီႈမၼ်းပဵၼ်လုၵ်းပဵၼ်ဢုင်ၵေႃႈ ႁဝ်းၵေႃႈလူဝ်ႇမႄးႁႂ်ႈမၼ်းပေႃးၵႂႃႇလႆႈငၢႆႈ ၵႂႃႇငၢႆႈမႃးငၢႆႈ။ မိူၼ်တီႈမၼ်းမီးသဵၼ်ႈမီးၼၢမ်ဝႆႉ ၼင်ႇႁိုဝ်လႄႈ မၼ်းတေဢမ်ႇမီးၼၢမ်မီးသဵၼ်ႈၼၼ်ႉၼႆၵေႃႈ ႁဝ်းၵေႃႈတီႇထၢင်မၼ်းၵႂႃႇလွႆးလွႆး ၵမ်းပေႃးယဝ်ႉ မၼ်းတေၵႂႃႇငၢႆႈမႃးငၢႆႈ။ တႃႇတေပိုင်ႈဢိင်ဢၼ်ၼႆႉၼႆႉ လိူဝ်သေပိင်ႇၺႃႇၼႆႉ ဢမ်ႇမီးဢၼ်လႂ်ၼႃႇ။ ပိင်ႇၺႃႇဢၼ်ဝႃႈၼၼ်ႉ မၼ်းပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတ၊ ဢၼတ်ႉတဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵဝ်၊ ယႃႇပေထၢင်ႇဝႃႈမၼ်းပဵၼ်ၵဝ်။ ဢၼ်ႁဝ်းယုမ်ႇၼႆႉ ႁဝ်းယုမ်ႇဝႃႈပဵၼ်ၵဝ် ပဵၼ်ႁူဝ်ၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ပေႃးတေမႃးဝူၼ်ႉတူၺ်းလီလီၼႆ တင်ႈတႄႇႁဝ်းမႃးတႄႇပတိသၼ်ႇထေႇၼႆႉ ႁူဝ်ၵေႃႈဢမ်ႇပႆႇမီးတိူဝ်ႉ၊ မိုဝ်းၵေႃႈဢမ်ႇပႆႇမီးတိူဝ်ႉ၊ ၶႃၵေႃႈဢမ်ႇပႆႇမီးတိူဝ်ႉ၊ တူဝ်ၵေႃႈဢမ်ႇပႆႇမီးတိူဝ်ႉ၊ တေႃႇတႄႉပဵၼ်ၵွၼ်ႈလိူတ်ႈဢွၼ်ႇတႄႉ။ ပေႃးမၼ်းယႂ်ႇယႂ်ႇယႂ်ႇမႃး လိူၼ် 2 လိူၼ် 3 လိူၼ် 4 လိူၼ်မႃးၼႆႉ မၼ်းၸင်ႇတေၽုတ်းဢွၵ်ႇမႃး။ မိူၼ်တၵႃႇယိင်းႁဝ်းၶဝ် ယၢမ်ႈမီးလုၵ်ႈၵေႃႈႁူႉၼႃႇ။ ပေႃးၶႂ်ႈႁူႉဝႃႈပဵၼ်ၽူႈယိင်းၽူႈၸၢႆးၼႆၼႆႉ ပေႃးၵိုင်ႉၵၢင်ႉတိတ်းၵမ်းလဵဝ်ၵေႃႈ ပိူၼ်ႈဢမ်ႇႁူႉလူး။ တေပဵၼ်ၽူႈယိင်းဢႃႈ ၽူႈၸၢႆးဢႃႈ ဢမ်ႇပႆႇႁူႉတိူဝ်ႉၼႃႇ။ ပေႃးၵႃႈပေႃးပႂ်ႉမွၵ်ႈ 2 3 4 လိူၼ်မႃးၼႆႉ ပေႃးမိူဝ်းဢႅၵ်ႉသရေးတူၺ်း မိူဝ်းပေႃႉထၢၼ်ႈမၢၼ်ႇတူၺ်းၼႆႉ ၸင်ႇတေႁူႉ ဢေႃႈ ပဵၼ်ၽူႈၸၢႆး ဢေႃႈ ပဵၼ်ၽူႈယိင်းဢႃႈ ၸင်ႇတေႁူႉ။ ပေႃးတေမႃးတႄႇပတိသၼ်ႇထေႇၵေႃႈ ႁူဝ်ဢမ်ႇပႆႇမီးတိူဝ်ႉၼႆႉ မိုဝ်းၵေႃႈဢမ်ႇပႆႇမီး ပေႃးတေဝႃႈပဵၼ်ႁူဝ်ႁဝ်း မၼ်းၵေႃႈ ဢမ်ႇပႆႇၶုတ်းဢွၵ်ႇမႃးတိူဝ်ႉ တီႈဝႃႈပဵၼ်မိုဝ်းႁဝ်း မိုဝ်းၵေႃႈ ဢမ်ႇပႆႇမီးတိူဝ်ႉ၊ တီႈဝႃႈပဵၼ်ၶႃႁဝ်း ၶႃႁဝ်းၵေႃႈ ဢမ်ႇပႆႇမီးတိူဝ်ႉ၊ တီႈဝႃႈပဵၼ်တူဝ်ႁဝ်း တူဝ်ႁဝ်းၵေႃႈ သမ်ႉဢမ်ႇပႆႇမီးတိူဝ်ႉၼႃႇ။ တင်ႈတႄႇမႃးတႄႇပတိသၼ်ႇထေႇၼႆႉ လိူဝ်သေဝႃႈ ပေႃးႁဝ်းၵိူတ်ႇမႃးယဝ်ႉ တဵမ်လိူၼ် တဵမ်ပီမႃးယဝ်ႉၼႆႉ တဵမ် 8 လိူၼ် 9 လိူၼ် 10 လိူၼ်မႃးယဝ်ႉ ပေႃးၽုတ်းဢွၵ်ႇမႃး ၸင်ႇလႆႈႁူႉ ႁူမၼ်းလီဢႃႈ တႃမၼ်းလီဢႃႈ ၸွင်ႇမၼ်းႁူၼူၵ်ႇ ၸွင်ႇမၼ်းတႃမွတ်ႇ ၸွင်ႇမၼ်းမိုဝ်းလီၶႃလီ သမ်ႉတေလႆႈတူၺ်းထႅင်ႈၵမ်းၵွၼ်ႇၼႃႇ။ မၢင်ပွၵ်ႈမၼ်းၵိူတ်ႇမႃး ၶႃဢမ်ႇလီၵေႃႈမီး မိုဝ်းဢမ်ႇလီၵေႃႈမီးလူး တႃဢမ်ႇလီၵေႃႈမီးၼႃႇ။ ၵႃႈၸူဝ်ႈတီႈၵိူတ်ႇမႃးတႄႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵႃႈၼႆႉ ထိုင်တီႈတၢႆမႃး ပိူၼ်ႈၽဝ်ပႅတ်ႈယဝ်ႉၼႃႇ၊ ပေႃးဢမ်ႇၽဝ် ပိူၼ်ႈၽင်ပႅတ်ႈယဝ်ႉၵေႃႈ ဢမ်ႇမီးသင်ဢႃႈ၊ ႁူဝ်ဝႃႈ မိုဝ်းဝႃႈၼႆ ႁၢႆမူတ်းဢႃႈ လိူဝ်သေလုၵ်ႇတႄႉ။ တေတေႃႇတႄႉ ဢဝ်ၼင်ႁေႃႇဝႆႉၵၼ်ၼႃႇ၊ ပေႃးဢဝ်ၼင်ဢွၵ်ႇၵေႃႈ မီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇၵေႃႈ မီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇၵေႃႈ မီးလုၵ်ႇၵၼ်ၼႃႇ၊ မၼ်းၸၢင်ႈၵႂႃႇမီးသင်။ ပေႃးမၼ်းလုၵ်ႇမၼ်းႁၢႆၵႂႃႇယဝ်ႉၵေႃႈ ပဵၼ်ဢေႃးၸႃႇၽႅၼ်ႇလိၼ်မိူင်းၵႂႃႇၵၼ်ၼႃႇ၊ မၼ်းဢမ်ႇမီးသင်တႄႉယဝ်ႉ။ ပေႃးတေဝႃႈ တင်ႈတႄႇငဝ်ႈမၼ်းၵေႃႈ မၼ်းတိုၼ်းဢမ်ႇမီးဢႃႈ၊ တေႃႇထိုင်ပေႃးသုတ်းၵေႃႈ ဢမ်ႇမီးဢႃႈ။ မိူၼ်ၼင်ႇ တင်ႈတႄႇဢၼ်ႁဝ်းယႂ်ႇမႃးၵႃႈသုင်မႃး ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵွႆႈၵွႆႈ ဢွၵ်ႇမႃးတၢင်းလင် ပဵၼ်မႃးတၢင်းလင်ၵၼ်ၼႃႇ။ ထိုင်တီႈၵမ်းလိုၼ်းသုတ်းမႃးၵေႃႈ ဢမ်ႇမီးသင်တႄႉလူး။ ႁဝ်းဝႃႈ ပေႃးတေၼႄၼမ်ႉၼႄတူဝ်ၵေႃႈ ၼႄလႆႈၼင်ႇၵဝ်ႇၼႃႇ။ ပေႃးတေဢဝ်ၼႂ်းရူႇပထမ်းဝႃႈ ပေႃးတေဢဝ်ၼႂ်းၼႃႇမထမ်းဝႃႈၼႆ မၼ်းဢမ်ႇၸၢင်ႈၵႂႃႇၼႄၼမ်ႉၼႄတူဝ်လႆႈ။ မၼ်းမီးဢၼ်ၶႂၢမ်းႁူႉသိုၵ်း မီးလွင်ႈတၢင်းတီႈဢၼ်ႁဝ်းႁူႉ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းသီႇပိူင်သီႇဢၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်းၼႆႉဝႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၼိုင်ႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း။ သွင်မႃး ဢၼ်မီးလႆႈ ဢမ်ႇပဵၼ်လႆႈၼႆႉ ပဵၼ်ၶဝ်ႈပိူၵ်ႇ။ သၢမ်မႃး ဢၼ်ၼမ်ႉယႂ်ႇလိူဝ်ပိူၼ်ႈၼႆႉ ၼမ်ႉၽူၼ်။ သီႇမႃး သၢႆလႅင်းဢၼ်ႁိူဝ်ႈလိူဝ်ပိူၼ်ႈၼႆႉ ပဵၼ်သၢႆလႅင်းပိင်ႇၺႃႇ။ ၵွပ်ႈပိူဝ်ႈၼၼ် လွင်ႈတၢင်းၼႃႇ ႁဝ်းတေမီးပိင်ႇၺႃႇ လေႃးၵလႄႈသင် လေႃးၵီႇလႄႈသင် ဢၼ်ၶဝ်ႁဵတ်းၵၢၼ်တြႃး တႃႇတေပဵၼ်သမထၼႆႉၵေႃႈ တေလႆႈၸႂ်ႉဢဝ်ၺၢၼ်ႇပိင်ႇၺႃႇလႄႈၸႂ်ႉ။ ၵူၺ်းၵႃႈ မၼ်းပဵၼ်ၺၢၼ်ႇပိင်ႇၺႃႇၼႂ်းလေႃးၵ တႃႇတေလႆႈမၵ်ႉလႆႈၽူဝ်ႇလႆႈတြႃးၼၼ်ႉၼႆႉၵေႃႈ ပဵၼ်ပိင်ႇၺႃႇၼင်ႇၵဝ်ႇ။ တင်ႈတႄႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ တႃႇတေပဵၼ်ဢရိယႃႇၶဝ်ပႅတ်ႇၸဝ်ႈၼၼ်ႉၼႆႉၵေႃႈ တေလႆႈပိုင်ႈဢိင်လိူဝ်သေပိင်ႇၺႃႇၼင်ႇၵဝ်ႇ။ တႃႇတေပဵၼ်ပၸ်ႉၸေႇၵပုတ်ႉထၼၼ်ႉၼႆႉၵေႃႈ တေလႆႈပိုင်ႈဢိင်ပိင်ႇၺႃႇၼင်ႇၵဝ်ႇ။ တႃႇတေလႆႈပဵၼ် သမ်ႇမႃႇသမ်ႇပုတ်ႉထသူႇၼိုင်ႈၼၼ်ႉၼႆႉၵေႃႈ တေလႆႈပိုင်ႈဢိင်လိူဝ်ပိင်ႇၺႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢီႈသင်ၵူႈၸိူဝ်ႉၵူႈလွင်ႈၵေႃႈ မၼ်းမီးပိင်ႇၺႃႇ ၽူႈဢွၼ်ႁူဝ်ၼၼ်ႉၼႃႇ။ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉၵေႃႈ မၼ်းတိုၼ်းဝႃႈပိင်ႇၺႃႇဝႆႉ တင်ႈတႄႇႁူဝ်ပိုၼ်းငဝ်ႈမၼ်းၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ပိင်ႇၺႃႇၵမ်းလဵဝ်ဢႃႈ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်၊ သမ်ႇမႃႇဝီႇရိယ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်သမႃႇထိၼႃႇ၊ ပိင်ႇၺႃႇ သီႇလ သမႃႇထိၼႃႇ။ တႄႇဝႃႈ ၼႂ်းလေႃးၵုတ်ႉတရႃႇၼၼ်ႉၵေႃႈ ပဵၼ်ပိင်ႇၺႃႇ။ ၵွပ်ႈပိူဝ်ႈၼၼ် သၢႆလႅင်းပိင်ႇၺႃႇၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပေႃးႁဝ်းႁူႉႁၼ်သၽေႃး လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉၵေႃႈ မၼ်းၵေႃႈပဵၼ်ပိင်ႇၺႃႇ။ ပေႃးႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ႁဝ်းတေပဵၼ်ဢၼ်တႄႉ၊ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ ပဵၼ်ပိင်းၺၢပ်ႈ လႆႈလွင်ႈတၢင်းၵိူတ်ႇတၢႆ။ ပရမတ်ႉၼႆႉ ဢမ်ႇၵိူတ်ႇဢမ်ႇတၢႆ။ တႃႇတေဢွၼ်ႁဝ်းၶဝ်ႈၼိပ်ႉပၢၼ်ႇ တႃႇတေပိၵ်ႉဢပႄႇသီႇၵုမ်ႇၼႆႉလႆႈၼၼ်ႉၼႆႉၵေႃႈ ၵေႃႈတေလႆႈပဵၼ်ႁႅင်းပိင်ႇၺႃႇၼင်ႇၵဝ်ႇ။ ၵၢၼ်ႁဝ်းတေလႆႈထွမ်ႇလႆႈယိၼ်းၼႆႉၵေႃႈ ပိူဝ်ႈႁဝ်းလႆႈမႃးထွမ်ႇလႆႈယိၼ်း ဢၼ်ႁဝ်းလႆႈလၢတ်ႈလႆႈႁေႃးၼၼ်ႉ မၼ်းပဵၼ်သုတ်ႉတမယၺၢၼ်ႇ။ ၽႃႇဝၼႃႇမယၺၢၼ်ႇ ၸိၼ်ႇတႃႇမယၺၢၼ်ႇ ဢၼ်ႁဝ်းမႃးၼင်ႈလပ်းတႃလႄႈ တၢႆလႄႈ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉ သုတ်ႉတမယၺၢၼ်ႇၼၼ်ႉ ၵွပ်ႈပိူဝ်ႈႁဝ်းလႆႈထွမ်ႇ လႆႈယိၼ်းၼႆႉ မၼ်းၸင်ႇလႆႈပဵၼ် လႆႈႁေႃး မၼ်းၸင်ႇလႆႈပဵၼ်သုတ်ႉတမယၺၢၼ်ႇ။ ၵေႃႈလႆႈႁဝ်းလႆႈထွမ်ႇလႆႈယိၼ်းယဝ်ႉ ၼင်ႇႁိုဝ်လႄႈ မၼ်းပေႃးတေဢဝ်လွင်ႈတၢင်းထွမ်ႇတၢင်းယိၼ်းၼၼ်ႉ ႁဵတ်းၸၢင်ႈတိုဝ်းၵမ်ၵႂႃႇၼၼ်ႉ ႁဝ်းဝႃႈပဵၼ်ၽႃႇဝၼႃႇမယၺၢၼ်ႇ။ လွင်ႈတၢင်းတႅပ်းတတ်းသိၼ်ၸႂ်ၼႆႉ ပဵၼ်ၸိၼ်ႇတႃႇမယၺၢၼ်ႇ ၼႃႇ။ ၼႂ်းၺၢၼ်ႇသၢမ်ဢၼ်သၢမ်ပိူင်ၼႆႉ ၵွပ်ႈပိူဝ်ႈႁဝ်းလႆႈထွမ်ႇ ပေႃးႁဝ်းဢမ်ႇႁူႉၵေႃႈ ႁဝ်းလူဝ်ႇထၢမ်၊ ပေႃးထၢမ်ယဝ်ႉၵေႃႈ လူဝ်ႇထွမ်ႇ၊ ပေႃးထွမ်ႇယဝ်ႉၵေႃႈ လူဝ်ႇတွင်း၊ ပေႃးတွင်းယဝ်ႉၵေႃႈ လူဝ်ႇဝူၼ်ႉၵမ်ၸွမ်းၼၼ်ႉၼႃႇ မၼ်းၸင်ႇလႆႈဢွင်ႇလႆႈ ႁဵတ်းသင်ၵေႃႈယဝ်ႉ။ မၼ်းမီးတီႈႁဝ်းထွမ်ႇ ဢၼ်ႁဝ်းမီးပိင်ႇၺႃႇၼႆႉ ၵွပ်ႈပိူဝ်ႈႁဝ်းလႆႈထွမ်ႇ ႁဝ်းလႆႈဢၢၼ်ႇ ႁဝ်းလႆႈလူလႄႈ ႁဝ်းၸင်ႇလႆႈမီး ႁဝ်းၸင်ႇလႆႈၵိူတ်ႇပိင်ႇၺႃႇ။ တႄႇပေႃးတေဝႃႈ လွင်ႈတၢင်းလူႇတၢင်းတၢၼ်း မူတ်းမူတ်းသဵင်ႈသဵင်ႈၼႆႉၵေႃႈ မၼ်းၶိုၼ်းဢၼ်ႁဝ်းလႆႈလူႇထမ်းတြႃးၼၼ်ႉၼႃႇ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈတြႃးဝႃႈၼၼ်ႉ ပိင်ႇၺႃႇတြႃးဝႃႈၼၼ်ႉ မၼ်းမျၢတ်ႈတွၼ်ႈတွၼ်းၶႄႇ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ပိင်ႇၺႃႇတႄႉ လႆႈဝႃႈမျၢတ်ႈလွၼ်ႉတွၼ်းၶႄႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼၼ်ႉ သူလႆႈပႃးလႆႈၼႆၵေႃႈ ႁူႉႁၼ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်တၢင်းသုတ်းဢႃႈ။ လွင်ႈတၢင်းသီႇလလႄႈ သမႃႇထိၼႆႉ မၼ်းၵိုတ်းလူၵ်ႈၵမ်ႇၽႃႇဝႆႉဢႃႈ။ ၽြႃးပဵၼ်ၸဝ်ႈႁဝ်းမႃးၼႆၵေႃႈ မၼ်းတိုၼ်းမီးဝႆႉယူႇယဝ်ႉဢႃႈ။ သီႇလလႄႈ သမႃႇထိၼႆႉ လႆႈဝႃႈ ၽြႃးပဵၼ်ၸဝ်ႈႁဝ်းပွၵ်ႈမႃးၼႆႉ ပုၼ်ႈတႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူဝ်ၼႆႉ။ ဝၢႆးသေၼၼ်ႉမႃး ၸင်ႇတေဢဝ် သီႇလ သမႃႇထိ မႃးၽႃၸွမ်းပိင်ႇၺႃႇ မၼ်းၸင်ႇတေပဵၼ် သီႇလ သမႃႇထိ ၶွင်ပုတ်ႉထသႃႇသၼႃႇ ၼႃႇ။ မၼ်းတေလႆႈၵိုတ်းၸွမ်းၵၼ်ၵႂႃႇ။ ဢေႃႈ လွင်ႈသိၼ် သီႇလ လႄႈ လွင်ႈသမႃႇထိၼႆႉ မၼ်းၵေႃႈလီယူႇ။ ၼင်ႇမၼ်းသမ်ႉတေလီလႄႈ သေၼႆႉ ထႅင်ႈၼၼ်ႉၼႆၵေႃႈ သမ်ႉဢဝ်မႃးၵိုတ်းၸွမ်းပိင်ႇၺႃႇ။ ၼင်ႇႁိုဝ်လႄႈ မၼ်းပေႃးတေႁွတ်ႈၸွတ်ႇထိုင် တီႈၼိပ်ႉပၢၼ်ႇ တီႈၵတ်းယဵၼ် ယႃႇမီးလွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉ မၼ်းတေလႆႈပူၼ်ႉလႆႈ လွင်ႈတၢင်းတုၵ်ႉၶ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးႁႃႁၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းဢဝ်ပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ လွင်ႈတၢင်းႁၼ် လွင်ႈတၢင်းဝူၼ်ႉ လွင်ႈတၢင်းဝူၼ်ႉ လွင်ႈတၢင်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်။ ဢၼ်ႁဝ်းႁၼ်ယူႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇဝူၼ်ႉၸွမ်း၊ ဢၼ်ႁဝ်းဝူၼ်ႉယူႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇႁၼ်ၸွမ်း။ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ၊ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ။ တိုၼ်းႁၼ်ၵေႃႈတိုၼ်းဝူၼ်ႉ၊ တိုၼ်းဝူၼ်ႉၵေႃႈတိုၼ်းလူဝ်ႇႁၼ်ၸွမ်း၊ မၼ်းၸင်ႇတေငၢမ်ႇၵၼ်။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼၼ်ႉ မၼ်းၸင်ႇတေၵႂႃႇၸွမ်းၵၼ်လႆႈ။ ပေႃးပဵၼ်ၸိူင်ႉၼၼ်မႃး တိၵ်းတိၵ်းယဝ်ႉၼႆၵေႃႈ ၵွပ်ႈပိူဝ်ႈလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းတေၵႂႃႇ ၽႃႈဝၢင်းလွင်ႈတၢင်းႁၼ်ၽိတ်းဝူၼ်ႉၽိတ်း။ လွင်ႈတၢင်းမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းပဵၼ်ႁဵတ်ႇႁၢၵ်ႈဢဝ် ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ။ တၢင်းႁၼ်ၽိတ်းလႄႈဝူၼ်ႉၽိတ်းၼၼ်ႉ ပဵၼ်သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇ။ ၼင်ႇႁိုဝ်လႄႈ ဢၵျွင်းတုၵ်ႉၶ မၼ်းတေလပ်းၵႂႃႇၼၼ်ႉၼႆႉ မၼ်းတေသုတ်းၵႂႃႇၼၼ်ႉ တုၵ်ႉၶမၼ်းတေသုတ်းၵႂႃႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်မၵ်ႉၵသဵတ်ႈၸႃႇလႄႈ ပဵၼ်ၼိရေႃးထသဵတ်ႈၸႃႇ။ တင်းသဵင်ႈတြႃးဢၼ်ၸဵတ်းၼႆႉ မၼ်းမီးသီႇပိူင်လႄႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ။ မၵ်ႉၵသဵတ်ႈၸႃႇလႄႈ ၼိရေႃးထသဵတ်ႈၸႃႇ ဢၵျွင်းသုၶလႄႈ ဢၵျူဝ်းသုၶ မီးသီႇဢၼ်လႄႈ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ၊ ႁဵတ်ႇသုၶလႄႈ ၽူၼ်သုၶ။ ဢၼ်ႁဝ်းမႃးႁဵတ်းၵၢၼ်မိူဝ်ႈလဵဝ်ၼႆႉ ႁဝ်းမႃးႁဵတ်းႁဵတ်ႇသုၶ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ႁဵတ်ႇ ဢၵျွင်းလႄႈ ဢၵျူဝ်းၶွင်သုၶ။ တႃႇဢၼ်တေတႅပ်းတတ်းၼၼ်ႉ ပဵၼ်ဢၵျွင်းသုၶ ဝႃႈ ဢၼတ်ႉတ။ လႄႈ ၸင်ႇဝႃႈ ပေႃးမၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ ပေႃးမႃးတီႈၸႂ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်၊ ပေႃးမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်း၊ ပေႃးၵႂႃႇႁႃလွင်ႈဝူၼ်ႉလွင်ႈပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ပေႃးတေဢဝ်လၢႆးႁဵတ်းမၼ်းတႄႉၵေႃႈ မီးသၢမ်သီႇဢၼ်ၼႆၵူၺ်းၼႃႇ။ ပေႃးၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတီႈတူဝ်ၼႆၵေႃႈ ၸဵပ်းမႃးတီႈၶႃ တီႈၵူၼ်ႈ တီႈဢႅဝ် ၸိူဝ်းၼႆႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢၼတ်ႉတ။ ၶႃၸဵပ်းၶႃဢမ်ႇမီး ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇမီး ဢၼတ်ႉတ။ ၸႂ်တီႈၶၢတ်ႇဢႃႈ ၸႂ်ၼႆႉၵေႃႈ ဢမ်ႇမီး ဢၼတ်ႉတ။ ဝူၼ်ႉၸိူင်ႉၼႆ တိၵ်းတိၵ်းၵေႃႈလႆႈ။ ၵမ်းၼႆႉ ပေႃးႁဝ်းတေၵႂႃႇဝူၼ်ႉလွင်ႈပိူၼ်ႈၼႆတႄႉ ၽိတ်းၼႆႉ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢဝ်ဢၼ်ၼႆႉ ႁဵတ်းၵၢၼ်ၵႂႃႇ တိၵ်းတိၵ်းၵူၺ်းၼင်ႇၵဝ်ႇ။ ဢၼ်တြႃးဝိပသ်သၼႃႇၼႆႉ မၼ်းၵေႃႈဢမ်ႇၸႂ်ႈဝႃႈယၢပ်ႇသင်။ ႁဝ်းၵေႃႈလူဝ်ႇ မျၢတ်ႈၵေႃႈ ယႃႇပေႁဝ်းသုမ်း ႁဵတ်းႁႂ်ႈၵႂႃႇမၢၼ်ႇမၢၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ႁဝ်းယႃႇပေယွၼ်ႇယၢၼ်း လွင်ႈတၢင်းၶတ်းၸႂ်ႁဝ်း ယႃႇပေထွႆ။ ၼႂ်းၵၢင်ၵႅၼ်ႇႁဝ်း တိုၵ်ႉသိုပ်ႇၶၢဝ်းတၢင်းၵႂႃႇၼၼ်ႉ ႁဝ်းယႃႇပေၵႂႃႇၵိုတ်းသၢႆႉၵိုတ်းၶႂႃ ၵႂႃႇတိၵ်းတိၵ်း မၼ်းတေလႆႈထိုင်ယူႇ။ ၸင်ႇဝႃႈ မျၢတ်ႈၵေႃႈ ယႃႇပေသုမ်းၼၼ်ႉၼႃႇ။ ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွၼ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ထႅင်ႈၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လုၵ်ႈ ထမ်းၸႂ်ႈႁူႉ ဢၼ်ၸဵပ်းၵႅၼ်ႇတူင်ႉတွၼ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ထႅင်ႈၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လုၵ်ႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။